ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 5 လိူၼ်ၼေႇပိူဝ်ႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈယူႇ 8 ၶမ်ႈ။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် ဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းထူၼ်ႈႁႃႈ ၼႂ်းၶၢဝ်းယၢမ်း 6 မူင်း တေႃႇထိုင် 8 မူင်းလႄႈသင် 9 မူင်း 10 မူင်း 11 12 လႄႈသင်ၼႆႉ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ။ ၼႆႉ ၸင်ႇဝႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ။ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ လႆႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်ႉတေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈလႅပ်ႈၼႆၵေႃႈလႅပ်ႈယူႇ။ တီႈတႄႉမၼ်း ဢၼ်ႁဝ်းမႃးတူၺ်းၼၼ်ႉ ႁႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိူဝ်ႉတေႃႇပၢႆတိၼ်ၼႆႉ ဢမ်ႇမီးဢၼ်လႂ်တီႈဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းတေၵႂႃႇၸီႉသင်ဢုပ်ႉပိူင်ႇၽွင်းငမ်းမၼ်းလႆႈ။ ၸင်ႇဝႃႈ မၼ်းႁၼ်ငၢႆႈႁၼ်ၽႂ်းႁၼ်ဝႆးၼၼ်ႉၼၼ်ႉ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းၶဝ်ႈဢွၵ်ႇသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်။ ႁဝ်းတေသင်ႇႁႂ်ႈမၼ်းၵိုတ်းၵေႃႈ ဢမ်ႇၵိုတ်းလႆႈ မၼ်းၶဝ်ႈဢွၵ်ႇတိၵ်းတိၵ်း။ ပွင်းၼႆႉ ပေဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈ ႁူႉဝႃႈတေတၢႆဢႃႈ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆဢႃႈ။ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈၼႆၵေႃႈ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈၼႆၵေႃႈ ပဵၼ်လူႉ။ တီႈတႄႉမၼ်းၵေႃႈ လုၵ်ႉတီႈလဵဝ်ၵၼ်မႃး၊ ပဵၼ်လူႉယဝ်ႉၵေႃႈလူႉ ၵိူတ်ႇပဵၼ်ယဝ်ႉၵေႃႈလူႉတၢႆ ပဵၼ်ဢၼ်လဵဝ်ၵၼ်။ ဢၼ်တီႈဝႃႈမၼ်းၼၼ်ႉၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိူဝ်ႉတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆႉ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ သမ်ႉဢမ်ႇမိူၼ်ၵၼ်။ မၢင်ပွၵ်ႈၵေႃႈ ၵၢင်ၼႂ်ၸဝ်ႉၵေႃႈ လီၵေႃႈမီး ၸႃႉၵေႃႈမီး။ ပေႃးၶိုၼ်းမႃးၼႆ လီၵေႃႈမီး ၸႃႉၵေႃႈမီး။ ပေႃးၵၢင်ဝၼ်းမႃးၼႆ ၸဵပ်းၵေႃႈမီး ဢမ်ႇၸဵပ်းၵေႃႈမီး။ ပေႃးၵၢင်ၶမ်ႈမႃး မၢင်ပွၵ်ႈၵေႃႈ မၢင်ၵေႃႉၵေႃႈၸဵပ်း မၢင်ၵေႃႉၵေႃႈဢမ်ႇၸဵပ်းၼႆ မၼ်းဢမ်ႇမိူၼ်ၵၼ်။ ၼိုင်ႈၶိင်ႇ ၼိုင်ႈၶၢဝ်း ၼိုင်ႈယၢမ်းၵေႃႈ မၼ်းလႅၵ်ႈလၢႆႈ။ ပွၵ်ႈမႃးၼင်ႈၵေႃႈ ဢမ်ႇႁၼ်ၸဵပ်းၼႆၵေႃႈမီး။ ၵူၺ်းၵႃႈ ၵမ်းၵႄႇ ၵမ်းၼမ်ၼႆႉ မၼ်းတေႁၼ်ၸဵပ်းဢေႃႈ။ ၸင်ႇဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၵူဝ်ၼႃႇ။ ဢၼ်တုၵ်ႉၶ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼၼ်ႉ မၼ်းႁဵတ်းၵူႈၸိူဝ်ႉၵူႈလွင်ႈ မၼ်းၶိုင်ပွင်ၵၢၼ်ၵူႈၸိူဝ်ႉၵူႈဢၼ် မၼ်းတေပူၼ်ႉမၼ်းၼၼ်ႉ။ ထုၵ်ႇတီႈတႃးတႃး ထုၵ်ႇတီႈၼူတ်ႈၼူတ်ႈ ထုၵ်ႇတီႈၵိၼ်ၵိၼ် ၵူၺ်းၵႃႈ ႁဵတ်းၸိူင်ႉၵေႃႈလၢႆးၼႆႉ မၼ်းပူၼ်ႉမၼ်းလႆႈ။ ႁဝ်းသမ်ႉတေထၢင်ႇဝႃႈ မၼ်းပူၼ်ႉ ႁဝ်းပူၼ်ႉမၼ်းလႆႈ ႁဝ်းပၢႆႈမၼ်းလႆႈ ဢမ်ႇၸႂ်ႈ။ မၼ်းမိူၼ်ငဝ်း တီႈမၼ်းလႅၼ်ႈၸွမ်းၵူၼ်ႈႁဝ်းသေႇသေႇ ၸဵပ်းလႄႈတုၵ်ႉၶၼၼ်ႉ ၶႂ်ႈပၢႆႈၸိူင်ႉပၢႆႈ တိုၼ်းပူၼ်ႉလႆႈလႃးလႃး။ ၵမ်ႈၼမ်ၼႆႉ ႁဝ်းသမ်ႉတိတ်းပျေႃႇ တိတ်းမူၼ်ႈ တိတ်းသိူဝ်း။ ႁဝ်းဢမ်ႇတၼ်းႁူႉတူဝ် ဢၼ်ႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼၼ်ႉ မၼ်းမိူၼ်ၼမ်ႉဝႃႈ။ ၼမ်ႉၼႆႉ မၼ်းမီးယူႇသွင်ၵွၵ်းဝႃႈ သွင်ၵႅဝ်ႈ သွင်ၵွၵ်းၼႆႉ။ ၵွၵ်းၼိုင်ႈသမ်ႉ ၸွၵ်ႇၼိုင်ႈ ၵွၵ်းၼိုင်ႈသမ်ႉၼႆႉ ဢဝ်ၵိူဝ်သႂ်ႇဝႃႈ၊ ၸွၵ်ႇၼိုင်ႈ ၵွၵ်းၼိုင်ႈသမ်ႉ ဢဝ်ၽုၼ်ႇသႂ်ႇဝႃႈ။ ပေႃးဢဝ်တႃၼိူဝ်ႉႁဝ်းတူၺ်းၼႆႉ ဢၼ်ၽုၼ်ႇၼႆႉ မၼ်းဢၢပ်ႈၶုၼ်ႇဝႆႉ ဢၢပ်ႈဢမ်ႇလီၵိၼ်ၼႃႇ။ ၽႂ်ၵေႃႈတေဢမ်ႇၶႂ်ႈလိူၵ်ႈၵိၼ်ၼႃႇ။ ဢၼ်မၼ်း ၼမ်ႉမၼ်းၶုၼ်ႇၼႆႉ ၵေႃႉလႂ်ၵေႃႈတေလိူၵ်ႈၵိၼ်ဢၼ်မၼ်းသႂ်။ ၵူၺ်းၵႃႈ ၼမ်ႉသႂ်ၼႆႉ မၼ်းသမ်ႉသႂ်ႇၵိူဝ်ဝႃႈ သႂ်ႇၵိူဝ်ၵူႈဝၼ်းဝႃႈ။ ၵွပ်ႈပိူဝ်ႈႁဝ်းတႃႁၼ်ၼႆႉ မၼ်းဝႃႈမၼ်းသႂ်ၼၼ်ႉၼႃႇ။ ၵေႃႈၼႆ ပေႃးၵိၼ်ၵႂႃႇၼႆႉ မၼ်းၸဵမ်းၼႃႇ မၼ်းဢမ်ႇလီၵိၼ်ၼႃႇ။ ထိုင်တီႈၶႂ်ႈယၢၵ်ႇမႃးၵိၼ်တူၺ်း မၼ်းဢမ်ႇလီၵိၼ်ဢိတ်း ဢမ်ႇၸၢင်ႈၵိၼ်ၼႃႇ။ ၵွပ်ႈပိူဝ်ႈမၼ်းမီးၵိူဝ်ဝႆႉ။ ၵူၺ်းၵႃႈ ၼမ်ႉတီႈမၼ်းၶုၼ်ႇဝႆႉၼၼ်ႉၼႆႉ ၽႂ်ႁၼ်ၵေႃႈဢမ်ႇၶႂ်ႈၵိၼ်ၼႃႇ။ ပေႃးႁူႉဝႃႈ ၼမ်ႉသႂ်ၼႆႉ မၼ်းၸဵမ်းၼႆၵေႃႈ လႂ်ၵေႃႈတေယုမ်ႇဝႃႈ တေလိူၵ်ႈၵိၼ်ၼမ်ႉၶုၼ်ႇ။ ၵူၺ်းၵႃႈ ဢမ်ႇၵိုင်ႉၵၢင်ႉၵိၼ်ၼႃႇ။ ႁဝ်းတေၸႅတ်ႈလီလီ ၼင်ႇႁိုဝ်လႄႈ မၼ်းတေလႆႈမႃးၼမ်ႉသႂ်ၼႃႇ။ မၼ်းမီးလၢႆးၸႅတ်ႈမၼ်းယူႇၼႃႇ တေၸႅတ်ႈၸိူဝ်းလႄႈ ၼမ်ႉမၼ်းလီယူႇ ၵူၺ်းၵႃႈ မၼ်းပဵၼ်ၽုၼ်ႇဝႆႉ။ လၢႆးၸႅတ်ႈမၼ်းၵေႃႈ မီးလၢႆၸိူဝ်ႉလၢႆလွင်ႈ။ ပေႃးမႃးတၵ်းဝႆႉ ဢဝ်ဝၢင်းၵမ်းၼိုင်ႈလႄႈ ဢၼ်ၶုၼ်ႇၼႆႉ မၼ်းတေလူင်းၵႂႃႇတၢင်းတႂ်ႈႁႃႉသင် မၼ်းၵေႃႈဢဝ်မႃးၸႅတ်ႈၽႃသင် မၼ်းၵေႃႈဢဝ်မႃးၸႅတ်ႈသၢႆး ၸႅတ်ႈထၢၼ်ႇ ၸႅတ်ႈသင်ၼၼ်ႉ ၼင်ႇႁိုဝ်ပေႃးတေပဵၼ်ၼမ်ႉသႂ်မႃးၼႆ ၸႂ်ႉၶၢဝ်းယၢမ်းဢိတ်းၼိုင်ႈ ၵူၺ်းၵႃႈတေလႆႈၵိၼ်ၼမ်ႉသႂ်။ ၵူၺ်းၵႃႈ တႃႇတေလႆႈၵိၼ်ၼမ်ႉမၼ်းသႂ်ႁူဝ်သေတႃႉၼႆႉ တႃႇတေႁႂ်ႈလႆႈၵိၼ်ၼမ်ႉဢၼ်မၼ်းၸၢင်ၶိုၼ်း မိူၼ်ၼင်ႇၼမ်ႉဢၼ်ၵိၼ်လႆႈၼၼ်ႉၼႆႉ တႃႇတေဢဝ်ၵိူဝ်ဢွၵ်ႇၼႆႉ ဢမ်ႇငၢႆႈငၢႆႈ။ တႃႇတေၸႅတ်ႈႁႂ်ႈပေႃးလႆႈၵိူဝ် ႁႂ်ႈၵိူဝ်ၼၼ်ႉပေႃးဢွၵ်ႇၼၼ်ႉ မၼ်းၸၢင်ႈၸၢင်ႈၼမ်ႉၼၵ်းမၼ်းၼႃႇ ၵိူဝ်ၼႆႉ။ မၼ်းၼၵ်းလၢႆၸွႆႉလၢႆၸၢပ်ႈၵေႃႈ ဢမ်ႇၸၢင်ႈၸၢင်ႈဢႃႈ ပေႃးမၼ်းၶဝ်ႈၵႂႃႇၼႂ်းၼမ်ႉဢႃႈ။ လွင်ႈတၢင်းဢၼ်ႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆႉ မၼ်းမိူၼ်ၼၼ်။ ပေႃးမၼ်းတိတ်းၵႂႃႇယဝ်ႉ မၼ်းထွၼ်ယၢပ်ႇ မၼ်းထွႆယၢပ်ႇ မၼ်းထွၼ်ယၢပ်ႇ မၼ်းထွတ်ႇထွၼ်ယၢပ်ႇ။ ၵွပ်ႈပိူဝ်ႈမၼ်းတိတ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႃႇ။ ၸင်ႇဝႃႈ ႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း တိတ်း ၵွပ်ႈပိူဝ်ႈၼၼ်လႄႈ ပေႃးမၼ်းမႃးၸဵပ်း မႃးၵူၼ်ႈ မႃးၶိုၼ်ႈၼႆ ႁဝ်းၵေႃႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်မၼ်းတေဢမ်ႇၸဵပ်း ၼင်ႇႁိုဝ်မၼ်းတေဢမ်ႇၶိုၼ်ႈ ၼင်ႇႁိုဝ်မၼ်းတေဢမ်ႇၵူၼ်ႈ ႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ၵူႈပိူင်။ ၸိူဝ်းလၢႆမၢင် ပေႃးႁဝ်းၼင်ႈဢႃႈ ပေႃးဢမ်ႇၶႂ်ႈၶၢမ်ႇ ပေႃးဢမ်ႇၶႂ်ႈယိူၼ်ႉလႆႈ ဢမ်ႇယိူၼ်ႉလႆႈၵေႃႈ ၽိုၼ်ႉပၼ်ၼႄ ၼၼ်ႉၼႃႇ။ ၵူၺ်းၵႃႈ ၽိုၼ်ႉယူႇၵေႃႈ သမ်ႉၸဵပ်းယူႇ မၼ်းသမ်ႉဢမ်ႇႁၢႆၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတၢင်းတီႈႁဝ်းတိတ်းမၼ်းယူႇသေႇသေႇၼၼ်ႉၼႃႇ။ ႁဝ်းဢမ်ႇၸိူၵ်ႈဢႃႈ တုၵ်ႉၶၼႆႉ ႁဝ်းသမ်ႉၸိူၵ်ႈဢႃႈ သုၶၼႆႉ။ ၵူၺ်းၵႃႈ ပေႃးႁဝ်းႁူႉလွၵ်းလၢႆးမၼ်းယဝ်ႉၼႆၸိုင် ၵွပ်ႈပိူဝ်ႈၶွင်လီၼႆႉ မၼ်းမီးတီႈတုၵ်ႉၶၼၼ်ႉၼႃႇ။ ပေႃးႁူႉၸၵ်းၵိၼ် ႁူႉၸၵ်းမေႃၸႅတ်ႈယဝ်ႉၼႆၵေႃႈ ႁဝ်းၵေႃႈလႆႈၵိၼ်ၼမ်ႉလီဝႆႉၼင်ႇၵဝ်ႇ။ ပေႃးၽုၼ်ႇမၼ်းမီးမႃးယဝ်ႉၼႆၵေႃႈ ပေႃးတုၵ်ႉၶမၼ်းသုတ်းယဝ်ႉ ဢၼ်ၵဝ်ႇသဝ်းဝၢင်းမွင်မၼ်းႁၢႆယဝ်ႉၼႆၵေႃႈ ႁဝ်းတေလႆႈၵိၼ်ဢၼ်သႂ်။ ၵူၺ်းၵႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ တေလႆႈၸႅတ်ႈလီလီၵွၼ်ႇ ဢဝ်ဢၼ်ၶုၼ်ႇမၼ်းဢွၵ်ႇ မၼ်းၸင်ႇတေလႆႈၵိၼ်ၼမ်ႉသႂ်။ ၵိုင်ႉၵၢင်ႉၵိၼ်ၵမ်းလဵဝ် မၼ်းဢမ်ႇလႆႈၼၼ်ႉၼႃႇ။ ပေႃးမီးၺၢၼ်ႇပိၺ်ႇၺႃႇဢိတ်းၼိုင်ႈၵေႃႈ ႁဝ်းမႃးၸႅတ်ႈႁႂ်ႈမၼ်းသႂ်မႃး မၼ်းၵေႃႈၵိၼ်လႆႈ။ လၢႆးဢၼ်ၼႆႉဢႃႈ ဢၼ်ၵူၼ်းႁူႉယၢပ်ႇၼႃႇၼၼ်ႉ တႃႇတေၵျၢင်ႉတိုဝ်းၵမ်တြႃးၼႆႉ ဢၼ်ႁူႉယၢပ်ႇၼႃႇၼႆႉ ပဵၼ်ဢၼ်ၼႆႉ။ ၸင်ႇဝႃႈ တႃႇတေၶဝ်ႈၸႂ် တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈသင်ၼႃႇ မၼ်းမီးၵူၼ်းဝႃႈၵူၼ်းၵၢဝ်ႇ မီးၵူၼ်းၸီႉၵူၼ်းသင်ႇပၼ်ၼၼ်ႉၼႃႇ မၼ်းၸင်ႇတေယၢပ်ႇ။ ပေႃးဝႃႈမၼ်းမီးၵူၼ်းၸီႉၵူၼ်းသင်ႇပၼ်ယဝ်ႉၼႆၵေႃႈ မၼ်းယၢပ်ႇ။ ၸင်ႇဝႃႈ ပေႃးႁဝ်းဢမ်ႇႁူႉၵေႃႈ ႁဝ်းလူဝ်ႇထၢမ်၊ ပေႃးထၢမ်ယဝ်ႉၵေႃႈ လူဝ်ႇတွင်း၊ ပေႃးတွင်းယဝ်ႉၼႆ လူဝ်ႇၵမ်၊ ပေႃးၵမ်ယဝ်ႉ လူဝ်ႇလႆႈဝူၼ်ႉၸွမ်းၼႆႉ ပိူၼ်ႈႁွင်ႉဝႃႈ ထၢမ် တွင်း ဝူၼ်ႉ၊ ထၢမ် တွင်း ဝူၼ်ႉ ၵမ် မၼ်းၵေႃႈတဵမ်ထူၼ်ႈဢႃႈ။ ပေႃးႁူႉၸိူင်ႉၼၼ်ယဝ်ႉၼႆၸိုင် မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၵႃႈႁိုဝ်ၼႆၵေႃႈ ယႃႇပေၽိုၼ်ႉဝႃႈ ယႃႇပေၼိုင်ဝႃႈ တူၺ်းၵႂႃႇတိၵ်းတိၵ်းဝႃႈ မၼ်းဢမ်ႇႁၢႆၵေႃႈ တူၺ်းၵႂႃႇတိၵ်းတိၵ်း ဝၢင်းၵႂႃႇတိၵ်းတိၵ်း ၶၢမ်ႇလႆႈ ဢမ်ႇၶၢမ်ႇလႆႈ ယိူၼ်ႉလႆႈ ဢမ်ႇယိူၼ်ႉလႆႈၼႆၵေႃႈ ဢၼ်လမ်ႇလွင်ႈမၼ်းၼႆႉ ႁဝ်းဢမ်ႇၽိုၼ်ႉၼိုင် တူၺ်းႁႂ်ႈမၼ်းပေႃးသုတ်း တူၺ်းမၼ်းတေပဵၼ်ႁိုဝ်။ မိူဝ်ႈႁဝ်းႁဵတ်းၵႄႈၼႃႇ မၼ်းယၢပ်ႇ မၼ်းၶၢၼ်ၸႂ် မိူဝ်ႈႁဝ်းတိုၵ်ႉႁဵတ်းတြႃးၼၼ်ႉ ၵေႃႈၼႆ ပေႃးႁဝ်းပေႃးယဝ်ႉၵေႃႈ သမ်ႉႁၢႆမူတ်းၼင်ႇၵဝ်ႇ မီးသင်တႄႉ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈမၼ်းပဵၼ်တြႃးၼႃႇ။ ၵေႃႈၼႆ ပေႃးႁဝ်းဢမ်ႇယွၼ်ႇယၢၼ်း ႁဝ်းၶတ်းၸႂ်ႁဵတ်းၵႂႃႇတိၵ်းတိၵ်းၼႆ ပေႃးႁဝ်းဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇယၢႆႈမၼ်းယဝ်ႉၼႆၸိုင် ပေႃးႁဝ်းတူၺ်းၵႂႃႇတိၵ်းတိၵ်း ပေႃးမၼ်းဢိမ်ႇတူဝ်မႃးယဝ်ႉၵေႃႈ မိူၼ်တင်ႈၼမ်ႉဢႃႈ။ တူၺ်းဢၼ်ႁဝ်းတင်ႈၼမ်ႉမႆႈၼၼ်ႉ မိူဝ်ႈမၼ်း ၼမ်ႉမၼ်းတေၽူတ်ႉတႄႉၵေႃႈ ဢၢႆမၼ်းဢွၵ်ႇဢွၼ်တၢင်းဢႃႈ၊ သဵင်မၼ်းမေႃးဢွၼ်တၢင်းဢႃႈ။ ပေႃးသဵင်မၼ်းမေႃးမႃးယဝ်ႉၼႆ ပေႃးမၼ်းမေႃးတဵမ်ထူၼ်ႈယဝ်ႉ မၼ်းမႆႈလိူတ်ႇတဵမ်ထူၼ်ႈယဝ်ႉၼႆ လူမ်းႁႅင်းၾႆးလုၵ်ႉ ပေႃးလူမ်းႁႅင်းၾႆးလုၵ်ႉ လႆႈၼမ်ႉလႆႈတူဝ်မႃးယဝ်ႉၼႆၵေႃႈ ၼမ်ႉၵေႃႈၽူတ်ႉဢႃႈ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈလႆႈၵိၼ်ဢႃႈ။ ႁဝ်းၶႂ်ႈယၢၵ်ႇၼမ်ႉမႆႈ ယၢၵ်ႇၼမ်ႉၼဵင်ႈၵေႃႈ ၼမ်ႉမၼ်းၽူတ်ႉလီဢႃႈ။ မိူဝ်ႈမၼ်းပႆႇၽူတ်ႉၼၼ်ႉၼႆၵေႃႈ မၼ်းၵေႃႈတေမီးသဵင်ၼႃႇ၊ တေပဵၼ်သဵင်ႁွင်ႉဢႃႈ သဵင်ၸဵပ်းဢႃႈ။ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼၼ်ႉ ပေႃးမၼ်းႁွင်ႉလႆႈၼႆ ပေႃးၶႂ်ႈႁွင်ႉဢႃႈ ဢူၼ်ၵႂႃႇမူတ်းယဝ်ႉ။ ပေႃးမၼ်းၸၢင်ႈႁွင်ႉ ဢၼ်ၸဵပ်း ဢၼ်ၵႅၼ်ႇၼၼ်ႉ မၼ်းမိူၼ်ၼၼ်ၼင်ႇၵဝ်ႇ မိူၼ်ႁဝ်းတင်ႈၼမ်ႉ ပေႃးမၼ်းၽူတ်ႉမႃးၼႆၵေႃႈ ယိူၼ်ႉဢႃႈ ယႃႇပေ မၼ်းပႆႇၽူတ်ႉလီၵေႃႈ မၼ်းတိုၼ်းမီးသဵင်ဢူၼ်သဵင်မေႃး မၼ်းတိုၼ်းမီးဢၢႆၵႂၼ်းမၼ်းဢႃႈ။ ၵေႃႈၼႆ ပေႃးမၼ်းၽူတ်ႉမႃးယဝ်ႉၼႆၵေႃႈ ႁူႉဝႃႈမၼ်းၽူတ်ႉယဝ်ႉ။ ၸဵပ်းၵေႃႈမိူၼ်ၼၼ်ၼင်ႇၵဝ်ႇ ပေႃးႁဝ်းတူၺ်းသုတ်းယဝ်ႉၼႆၵေႃႈ ႁၢႆၼင်ႇၵဝ်ႇ။ ပေႃးႁဝ်းဝူၼ်ႉတူၺ်းယဝ်ႉၼႆၵေႃႈ လူႉၵႂႃႇၼင်ႇၵဝ်ႇ။ ယင်းပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတ တေႃႈႁဝ်းဝႃႈ ႁဝ်းတူၺ်းလႄႈ ဢၼတ်ႉတသေတႃႉၼႆၵေႃႈ ၵူၺ်းၵႃႈ ႁဝ်းယၵ်ႉမၢတ်ႈမၢႆ ႁဝ်းဝၢင်းၸႂ်လႆႈ။ ပေႃးႁဝ်းတူၺ်းတႄႉၵေႃႈ ၸဵပ်းၼႆႉ ႁၢႆတႄႉလူးၼႆ။ ထၢင်ႇဝႃႈ မၼ်းတေၸဵပ်းလႄႈ တေဢမ်ႇမေႃႁၢႆၼႃႇၼႆ။ ပေႃးႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ် ႁဝ်းတိုၵ်ႉႁဵတ်းမႂ်ႇမႂ်ႇၼႆႉ မၼ်းပဵၼ်ၸိူင်ႉၼၼ် မိူၼ်ၼင်ႇၸဵပ်းၵႂႃႇသဵင်ႈသဵင်ႈ တေႁၢႆတႄႉဝႃႈ တေလူႉတႄႉဝႃႈ တေပဵၼ်တႄႉဝႃႈၼႆ။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇမၼ်း မိတ်ႉသႃႇတိတ်ႉထိၼႆႉ မၼ်းတိုၼ်းမီးယူႇယဝ်ႉ တၢင်းႁၼ်ၽိတ်းၼၼ်ႉ။ ဢၼ်ဝႃႈမၼ်းတေဢမ်ႇမေႃလူႉ ဢမ်ႇမေႃၵွႆ ပေႃးဝႃႈၸဵပ်းၼႆႉ မၼ်းတေၸဵပ်းယူႇတိၵ်းတိၵ်းၵူၺ်း။ တူၺ်းၸိုင်ၵေႃႈ ထၢင်ႇဝႃႈမၼ်းတေသႃႇႁၢမ်ႈၼႃႇလိူဝ်ၵဝ်ႇ။ ဢၼ်ၼႆႉၵေႃႈ ပိူဝ်ႈသင် ၵေႃႈပိူဝ်ႈတၢင်းႁၼ်ၽိတ်းၼႃႇ။ ၵူၺ်းၵႃႈ ပေႃးႁဝ်းယိူၼ်ႉၼႆ တူၺ်းၵႂႃႇတိၵ်းတိၵ်း ပေႃးႁဝ်းဢမ်ႇၼိုင်ၽိုၼ်ႉ မိူၼ်ႁဝ်းတင်ႈၼမ်ႉ မိူၼ်ႁဝ်းတင်ႈၶဝ်ႈဢႃႈ။ ပေႃးႁဝ်းတင်ႈဝႆႉၼႆ ပေႃးမၼ်းႁႃတေၽူတ်ႉမႃး ႁဝ်းသမ်ႉယုၵ်ႉၶၢႆႉ ယုၵ်ႉၶၢႆႉၵေႃႈ မၼ်းဢမ်ႇၽူတ်ႉဢီႈပွၵ်ႈၼၼ်ႉ။ ပေႃးႁဝ်းဢမ်ႇယုၵ်ႉၶၢႆႉ လႆႈၽူတ်ႉယူႇဢၼ်ၼၼ်ႉ။ ပေႃးႁဝ်းႁူႉဢရသႃႇမၼ်းယဝ်ႉၼႆ ပေႃးမၼ်းၽူတ်ႉယဝ်ႉၵေႃႈ ဢေႃႈ တီႈတႄႉမၼ်းႁၢႆယူႇၼင်ႇၵဝ်ႇလူးၼႆ ၸဵပ်းၼႆ။ ဢၼ်ၶိုၼ်ႈၼႆႉၵေႃႈ ဢမ်ႇၶမ်ၼင်ႇၵဝ်ႇလူးၼႆ ႁၢႆၼင်ႇၵဝ်ႇလူးၼႆ။ ဢၼ်ၼၼ်ႉ ပိူၼ်ႈပွင်ႇဝႃႈၸိူင်ႉလႂ် ႁဝ်းႁၼ်ဢၼိၸ်ႉၸဝႃႈၼၼ် ႁၼ်ပဵၼ်လူႉဝႃႈၼၼ်။ ၸွင်ႇဝႃႈ ပေႃးႁဝ်းႁဵတ်းဢၼတ်ႉတၵမ်းလဵဝ်ၼႆႉ ပဵၼ်လူႉၼႆႉ ဢမ်ႇၶႂ်ႈႁၼ်ၵေႃႈ မၼ်းတိုၼ်းႁၼ်ဢႃႈ။ ႁၼ်ပဵၼ်လူႉၼႆႉ ၼမ်ႉတွၼ်းၽွၼ်းလီမၼ်းၸိူင်ႉႁိုဝ်ၼႆၼႆႉ ၼမ်ႉတွၼ်းၽွၼ်းလီဢၼ်ပဵၼ်လူႉၼၼ်ႉ ယႃႇပေဝႃႈဢၼတ်ႉတတူဝ်ၵွၼ်ႇဢႃႈ။ ႁၼ်ၼိုင်ႈၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၵေႃႈ ယင်းမီးၵႃႈၶၼ်ၼိူဝ်ၵူၼ်းဢသၢၵ်ႈ 100 ပီဝႃႈ။ ၵူၼ်းၼႆႉ မၢင်ပွၵ်ႈၼႆႉ မၼ်းထဝ်ႈလွၵ်ႇထဝ်ႈလၢႆၵူၺ်းၼင်ႇၵဝ်ႇ ဢမ်ႇပႆႇႁၼ်ႁဵတ်းပွၵ်ႈ ဢမ်ႇယၢမ်ႈႁၼ်ႁဵတ်းပွၵ်ႈ ပဵၼ်လူႉပဵၼ်ႁိုဝ်ၵေႃႈ ဢမ်ႇပႆႇပွင်ႇၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၼွၼ်းၵျွင်းၼွၼ်းဝတ်ႉၵေႃႈ လၢတ်ႈလီၼွၼ်းၸွမ်းပိူၼ်ႈၸိူင်ႉၼၼ်ၼႃႇ။ ပိူၼ်ႈဢဝ်သိၼ်ၵႃႈၵႃႈလႄႈ ၼွၼ်းသိၼ်မိူၼ်ပိူၼ်ႈၸိူင်ႉၼၼ်ၼႃႇ။ ပိူၼ်ႈႁဵတ်းတြႃးၼႆၵေႃႈ ၵႂႃႇႁဵတ်းတြႃးမိူၼ်ပိူၼ်ႈၸိူင်ႉၼၼ်ၼႃႇ ဢမ်ႇပွင်ႇ။ ၵူၺ်းၵႃႈ ပေႃးႁဵတ်းဢၼတ်ႉတ ဝူၼ်ႉဝၢင်းၼႆလႄႈ ယိူၼ်ႉၵႂႃႇၼႆၼႆႉ ၵမ်းၵူၺ်းဢႃႈ။ ဢၼ်ၸဵပ်းၼၼ်ႉ ပေႃးႁဝ်းယိူၼ်ႉ ၼႂ်းၶၢဝ်းတၢင်းဢၼ်ႁဝ်းမႃးၶဝ်ႈပၢင်တြႃး 11 ဝၼ်းၼႆႉ လပ်ႉလွင်းဢႃႈ မၼ်းတိုၼ်း ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၼႆ မၼ်းတိုၼ်းလူႉ။ ၵူၺ်းၵႃႈ လွင်ႈလူႉၼႆႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇ။ ၵူၺ်းၵႃႈ ပေႃးတေတႅၵ်ႈၼိူင်းၵူၼ်းထမ်ႇမတႃႇ ၶွင်လူၵ်ႈလေႃးၵႃႉဝႃႈၼႆ မၼ်းတိုၼ်းယုမ်ႇဝႃႈ မၼ်းမၼ်ႈၵိုမ်းမူတ်းတိၵ်းတိၵ်းၼၼ်ႉၼႃႇ၊ ဢမ်ႇထၢင်ႇဝႃႈ မၼ်းတေလူႉတေၵွႆၼၼ်ႉၼႃႇ။ ၵေႃႈၼႆ ပေႃးႁဝ်းတူၺ်းၵႂႃႇတိၵ်းတိၵ်း ႁဝ်းဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းၼႆ မၼ်းဢမ်ႇမီးဢၼ်ၶမ်တီႈလႂ်ဢႃႈ၊ မၼ်းၵႂႃႇလႆႈလူမ်လူမ်ငၢႆႈငၢႆႈ၊ မၼ်းဢမ်ႇမီးဢၼ်တိုတ်ႉဢၼ်ၸၼ်မၼ်းၼႃႇ။ ယူႇလႃႈလႄႈ ပေႃးႁဵတ်းၵႂႃႇတိၵ်းတိၵ်း ႁဝ်းယိူၼ်ႉၵႂႃႇတိၵ်းတိၵ်းၼႆ မၼ်းလူႉပႅတ်ႈ။ မိူၼ်ၼင်ႇႁဝ်းတင်ႈၼမ်ႉၼၼ်ႉ မိူၼ်ၼင်ႇၵၢင်ဝၼ်းၼၼ်ႉၼႃႇ မိူဝ်ႈမၼ်းတဵင်ႈဢွၵ်ႇဝႃႈ မၼ်းမႆႈၼႃႇ မၼ်းသႅပ်ႇၼႃႇ လိူဝ်ၸႂ်ၼႃႇ ႁိူဝ်ႇၵေႃႈလႆ မႆႈၵေႃႈမႆႈ ႁွၼ်ႉၵေႃႈႁွၼ်ႉ ယူႇယၢပ်ႇၵေႃႈယူႇယၢပ်ႇၼႃႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ ပိူၼ်ႈႁႂ်ႈယိူၼ်ႉၵေႃႈ ၵႃႈၵႃႈလႆႈယိူၼ်ႉ၊ ပိူၼ်ႈႁႂ်ႈဢူတ်း ၵႃႈၵႃႈလႆႈဢူတ်း။ ဢမ်ႇပႆႇထိုင်ၶၢဝ်းယၢမ်းၵေႃႈ တေဢမ်ႇလႆႈၽိုၼ်ႉဝႃႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ ၵႆႉၵႆႉမိုတ်ႈ ၵႆႉၵႆႉ ႁဵတ်းၵႂႃႇၸိူင်ႉၼႆ တီႈထိုင်တီႈမၼ်း တဵမ်မႃးယဝ်ႉၼႆၸိုင် မိူၼ်ၼင်ႇလွၵ်ႇၾႆးၼၼ်ႉၼႃႇ ပေႃးၶိုၼ်ႈတွင်ႉၾႃႉယဝ်ႉ ပေႃးယၢမ်းသုတ်းၵေႃႈ လူင်းၼင်ႇၵဝ်ႇ။ ပေႃးထိုင်မိူဝ်ႈမၼ်းလူႉမၼ်းလူင်းၵႂႃႇယဝ်ႉၼႆ ၸင်ႇတေပွင်ႇ ဢေႃႈ တႄႉၵေႃႈ ပေႃးယိူၼ်ႉလႆႈတႄႉၵေႃႈ မၼ်းၵေႃႈႁၢႆတႄႉလူးၼႆ။ လွင်ႈတၢင်းမိတ်ႉသႃႇတိထိ ဢၼ်လွင်ႈတၢင်းႁၼ်ၽိတ်းႁဝ်းၼၼ်ႉၼႃႇ မၼ်းပွၵ်ႈၶိုၼ်းမႃးႁၼ်ဢၼ်မၢၼ်ႇမႅၼ်ႈၶိုၼ်းၼႃႇ။ ဢၼ်ၼႆႉႁဝ်းဝႃႈ တေႃႈတႄႉႁၼ်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆၼႃႇ။ ဝေႇတၼႃႇၼႆႉ မၼ်းမီးယူႇသၢမ်ဢၼ်ၼႃႇ။ ဢၼ်လူႉမၼ်းၼႃႇ ယူႇယူႇ ပေႃးႁဝ်းတူၺ်းၵႂႃႇ မၢင်ပွၵ်ႈ မိူၼ်ၼင်ႇမၼ်းၸဵပ်းဢၼ်လဵဝ်ဝႆႉ မၼ်းမီးတၢင်ႇၸိူဝ်ႉတၢင်ႇလွင်ႈသင်။ ပေႃးဝႃႈ ပေႃးမႃးတူၺ်းၵႂႃႇ ပေႃးႁဝ်းယိူၼ်ႉယိူၼ်ႉၵႂႃႇၼႆႉ ၵမ်းၸဵပ်းပႆ သႅပ်ႇပႆ မႆႈ ပေႃးတူၺ်းၵႂႃႇၵေႃႈ ႁၢႆၵႂႃႇ ဢၼ်ၼိုင်ႈ ပေႃႇၵိူတ်ႇၶိုၼ်ႈပဵၼ်မႃး။ ပေႃးတူၺ်းၵႂႃႇ ပေႃးဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၼႆႉ မၼ်းပဵၼ်သၽႃႇဝ ပဵၼ်လူႉ ပဵၼ်သင်ႇၶႃႇရထၢတ်ႈ ၵေႃႈဝႃႈ ပဵၼ်ယုၵ်ႉထၢတ်ႈၼႆၵေႃႈဝႃႈ ႁၼ်သၽႃႇဝပဵၼ်ယုၵ်ႉထၢတ်ႈ ဢၼ်ၼႆႉ သၽႃႇဝပဵၼ်လူႉ ဢၼ်ၼၼ်ႉ။ ပေႃးႁၼ်ၸိူင်ႉၼႆ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၼႆႉ ယင်းမီးၵႃႈၶၼ်ၼိူဝ်ၵူၼ်း ဢသၢၵ်ႈ 100 ပီယူႇဢႃႈ။ ၼမ်ႉတွၼ်းၽွၼ်းလီမၼ်းၼႆႉ ၸင်ႇဝႃႈ မၼ်းၵေႃႈပဵၼ်ၺၢၼ်ႇဝိပသ်သၼႃႇဢၼ်ၼိုင်ႈ ၵူၺ်းၵႃႈ မၼ်းပဵၼ်ပိုၼ်ႉထၢၼ်ၵူၺ်း မၼ်းဢမ်ႇၸႂ်ႈပဵၼ်တီႈဢၼ်တႅပ်းတတ်းၵိလေႇသႃႇလႆႈ။ ၵမ်းၼႆႉ ဝေႇတၼႃႇထူၼ်ႈသွင်ၼၼ်ႉ ၼၼ်ႉသမ်ႉပဵၼ်ႁိုဝ်ၼႆ မၼ်းၵေႃႈၸဵပ်းယူႇတီႈၵဝ်ႇတီႈလဵဝ်ဢႃႈ။ ပေႃးယိူၼ်ႉယိူၼ်ႉယိူၼ်ႉတူၺ်းၵႂႃႇ ဢဝ်မၼ်းႁၢႆပႅတ်ႈ ဢဝ်မၼ်းလူႉပႅတ်ႈ မၼ်းၵေႃႈလူႉတီႈၼိုင်ႈတီႈဢၼ် တီႈဢၼ် လူႉတီႈဢိတ်းတီႈဢွတ်း ၸိူဝ်းၼၼ်ႉ ႁွင်ႉဝႃႈဝေႇတၼႃႇဢွၼ်ႇ ဝေႇတၼႃႇဢိတ်း။ ဢၼ်ၼၼ်ႉသမ်ႉၶိုၼ်းထူးသၢၼ်းလိူဝ်ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ၵူၺ်းၵႃႈ ပေႃးဝေႇတၼႃႇလူင်ဢၼ်ဝႃႈၼႆႉ မၼ်းၵႂႃႇၵမ်းလဵဝ်ၵၼ်။ ဢၼ်ထူးသၢၼ်း ဢၼ်မၼ်းမျၢတ်ႈ ထူးသၢၼ်းလိူဝ် ဝေႇတၼႃႇဢွၼ်ႇ ဝေႇတၼႃႇဢိတ်းၼၼ်ႉၼႆႉ သမ်ႉပဵၼ်ဝေႇတၼႃႇလူင်ဢႃႈ။ ပေႃးဝႃႈဝေႇတၼႃႇလူင်ၼႆႉ ပေႃးမၼ်းၼင်ႈယိူၼ်ႉယိူၼ်ႉၼႆႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ထွၵ်ႇၵႂႃႇၵမ်းလဵဝ်ၵၼ်ၼႃႇ။ ၵူၺ်းၵႃႈ ၵႃႈၸူဝ်ႈလီထူပ်းဝေႇတၼႃႇလူင်ၼႆႉ ပေႃးၸႂ်ပိဝ်ၼႆႉ ဢမ်ႇထူပ်းလႆႈ။ ပေႃးၸႂ်တိတ်းလုၵ်ႈ ၸႂ်တိတ်းလၢင်း ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းၵေႃႉၼႆႉၵေႃႉၼၼ်ႉ ၸႂ်တိတ်းပိူၼ်ႈတိတ်းၶဝ်တိတ်းႁဝ်း ၸိူဝ်းၼႆႉၼႆႉ ဢမ်ႇၸၢင်ႈလူႉလႆႈ။ ပေႃးဝႃႈ ဢတ်ႉတတၢင်းၼွၵ်ႈ ယင်းတိုၼ်းယၢဝ်းၼႆႉ ဢမ်ႇၸၢင်ႈလူႉလႆႈ ဝေႇတၼႃႇလူင်ဢႃႈ။ ပေႃးဢတ်ႉတၼွၵ်ႈမၼ်းယႃႉလႅဝ်ၼႆ ၼႆႉလိူဝ်သေလူဝ်ႇၸုၼ်ႉၵဝ်ဢၼ်လဵဝ်ၵူၺ်းၼႆႉ မၼ်းလူႉငၢႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႃႇ ပေႃးႁဝ်းမႃးၼင်ႈၼႆႉ မၼ်းလူႉၵႂႃႇၵမ်းလဵဝ် မိူၼ်ၼင်ႇပိူၼ်ႈဢဝ်ၼမ်ႉထွင်လူင်းဢႃႈ။ ပေႃးထွင်လူင်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉၵေႃႈ ဢဝ်မၼ်းသၢၼ်ႈၵႂႃႇ ႁၢႆၵႂႃႇသဵင်ႈသဵင်ႈဢႃႈ။ ဢၼ်ၸဵပ်းဢၼ်ၵူၼ်ႈၶိုၼ်ႈၼႆႉ မၼ်းၶၢင်ႉတီႈလႂ်သေဢိတ်းဢႃႈ သဵၼ်ႈၼိုင်ႈၵေႃႈဢမ်ႇၶၢင်ႉ။ တေႃႈၼင်ႇသဵၼ်ႈမႆဢၼ်ၼိုင်ႈၵေႃႈဢမ်ႇၶၢင်ႉ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ဝေႇတၼႃႇလူင်လူႉ။ ပေႃးဝေႇတၼႃႇလူင်လူႉၸိူင်ႉၼၼ်ၼႆႉ မိူၼ်ၼင်ႇ မၼ်းၸမ်ဢဝ်ဢႃႈ မၼ်းၸမ်မၢၵ်ႈဢႃႈ။ ၵူၺ်းၵႃႈ ပေႃးၶိုၼ်းသိုပ်ႇႁဵတ်းၵႂႃႇတၢင်းၼႆႉ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဝေႇတၼႃႇလူႉ ပဵၼ်လူႉၽုတ်းဝႃႈ မၼ်းပႆႇသုတ်းတိူဝ်ႉ။ ဝေႇတၼႃႇလူင်မၼ်းလူႉၵႂႃႇယဝ်ႉ။ သၽႃႇဝပဵၼ်လူႉၼႆႉ ၽုတ်းဢွၵ်ႇမႃးၼႆႉ ပေႃးႁဝ်းယၵ်ႉယၵ်ႉၵမ်းၵေႃႈ ႁၢႆပႅတ်ႈ ႁၢႆပႅတ်ႈဢႃႈ။ ၵူၺ်းၵႃႈ မၼ်းပႆႇသုတ်း။ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်းၼၼ်ႉၼႃႇ။ ပေႃးမၼ်းသုတ်းၵႂႃႇယဝ်ႉ ဢၼုလေႃးမၺၢၼ်ႇၵိူတ်ႇ ဢတ်ႉတတိတ်ႉထိၵိူတ်ႇမႃးယဝ်ႉၼႆႉ တတ်းပႅတ်ႈၵိလေႇသႃႇ။ မၼ်းတေလႆႈပဵၼ်ၶၼ်ႈတွၼ်ႈ။ ပေႃးဝေႇတၼႃႇလူင်လူႉယဝ်ႉၼႆႉၵေႃႈ မၼ်းပႆႇယဝ်ႉတိူဝ်ႉ။ တူၺ်းတေႃႇထိုင်မၼ်းပေႃး မၼ်းလူႉၵႂႃႇယဝ်ႉၼႆႉ သမ်ႉတေႃႇထိုင်မၼ်းပေႃးသူင်ႇမႃးတီႈတူဝ်တီႈၸႂ် တေႃႇထိုင်ပေႃးလႆႈၸုၼ်ႉဢႃႇယုဢသၢၵ်ႈသၢႆၸႂ်ဢႃႈ။ ပေႃးဝေႇတၼႃႇလူင်လူႉ မၼ်းပႆႇထိုင်တီႈၸႂ်တိူဝ်ႉ။ မၼ်းတိုၵ်ႉပဵၼ်ယုၵ်ႈတီႈမၼ်းလူႉၵႂႃႇၵူၺ်းၼင်ႇၵဝ်ႇ။ ၸႂ်ၼႆႉ ယင်းပႆႇပိူင်ႈ ပႆႇႁၢႆ ပႆႇၵွႆလႆႈတိူဝ်ႉ။ မၼ်းတိုၵ်ႉပဵၼ်ယုၵ်ႈလူႉပႅတ်ႈၵူၺ်း။ ပေႃးမိူဝ်ႈလႂ်ၼႆႉ ၸႂ်မၼ်းၵွႆပႅတ်ႈယဝ်ႉ။ ပိူၼ်ႈႁွင်ႉမၼ်းမီးသၢမ်ဢၼ်ၼႃႇ။ ၸႂ် ၸေႇတသိၵ်ႈ ယုၵ်ႈၼႆႉ မၼ်းတေမီးသၢမ်တူဝ်။ ပေႃးဝႃႈမၼ်းၶဝ်ႈမၵ်ႉၶဝ်ႈၽူဝ်ႇၼႆႉ မၼ်းတေၵွႆပႅတ်ႈတင်းသၢမ်တူဝ်။ ပေႃးမၼ်းပဵၼ်ဝေႇတၼႃႇလူႉၼႆႉ မၼ်းၵွႆလႆႈတူဝ်လႂ်တူဝ်ၼၼ်ႉၵူၺ်း။ မၢင်ပွၵ်ႈၸဵပ်းလူႉၵေႃႈ ပိူၼ်ႈႁွင်ႉပဵၼ်ဝေႇတၼႃႇလူႉ။ မၢင်ပွၵ်ႈယုၵ်ႈတီႈမၼ်းတူၺ်းယူႇၼႆႉ မၼ်းလူႉၵႂႃႇၼႆၵေႃႈ ၼၼ်ႉၵေႃႈပဵၼ်ဝေႇတၼႃႇလူႉၼင်ႇၵဝ်ႇ။ ဝေႇတၼႃႇလူႉတီႈတူဝ် ဝေႇတၼႃႇလူႉတီႈၸဵပ်းၼႆႉၼႃႇ၊ ပေႃးဝေႇတၼႃႇလူႉတီႈယုၵ်ႈလႄႈ ဝေႇတၼႃႇလူႉတီႈဝေႇတၼႃႇ။ ပေႃးဝေႇတၼႃႇလူႉ ပေႃးဝႃႈမၼ်းတႅပ်းတတ်းသိၼ်ၸႂ် တီႈဢၼ်ႁူႉၼၼ်ႉ ပိူၼ်ႈႁွင်ႉဝႃႈၸႂ်ၼႃႇ။ ပေႃးဝႃႈၸႂ်တူဝ်ၼႆႉၶၢတ်ႇၵႂႃႇယဝ်ႉ ဢၼ်တူဝ်ႁူႉၼၼ်ႉ ႁဝ်းဝႃႈမႃးမိူဝ်ႈၸဝ်ႉၼႃႇ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းသူင်ႇမႃးတီႈထၢတ်ႈႁူႉသဵင်ႈသဵင်ႈၼေႃႈ။ တွင်းဝႃႈ ယႃႇပေၵႂႃႇၸွမ်းတီႈတူဝ်ၸဵပ်းၼၼ်ႉ။ ယႃႇပေၵႂႃႇၸွမ်း တီႈယုၵ်ႉၼၼ်ႉၼႃႇ၊ ယႃႇပေၵႂႃႇမၢတ်ႈတီႈယုၵ်ႉ၊ ယႃႇပေၵႂႃႇၸွမ်းတီႈယုၵ်ႉ၊ ယဝ်ႉၵေႃႈ ယႃႇပေၵႂႃႇၸွမ်းတီႈၸဵပ်း။ ႁႂ်ႈႁူႉဢၼ်မၼ်းၸဵပ်းၼၼ်ႉ ပိူၼ်ႈႁွင်ႉဝႃႈၸႂ်၊ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ။ မၼ်းမီးသၢမ်တူဝ်ၼႃႇ၊ ၸႂ် ၸေႇတသိၵ်ႈ ယုၵ်ႉ။ ပိူၼ်ႈႁွင်ႉဝႃႈၸႂ် ၸႂ်ႁူႉ၊ ၸႂ်ၸေႇတသိၵ်ႈၼၼ်ႉ ပဵၼ်ၸႂ်ဝေႇတၼႃႇ။ ဢၼ်မၼ်းၸဵပ်းၵႅၼ်ႇယူႇ ဢၼ်တီႈမၼ်းပဵၼ်ယူႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ယုၵ်ႉ။ ပေႃးမၼ်းလူႉယုၵ်ႉၵေႃႈ ဢမ်ႇပႆႇၸႂ်ႈတိူဝ်ႉ၊ လူႉဝေႇတၼႃႇၼၼ်ႉၵေႃႈ ဢမ်ႇပႆႇၸႂ်ႈတိူဝ်ႉ။ ပေႃးဝႃႈမၼ်းလူႉတီႈၸႂ် ၸႂ်ဢၼ်ႁပ်ႉႁူႉလႆႈတင်းသွင်ဢၼ်ၼၼ်ႉ ႁွင်ႉဢၼုလေႃးမၺၢၼ်ႇ။ ပေႃးဝႃႈမၼ်းလူႉတီႈၸႂ်ယဝ်ႉၼႆ မၼ်းၵႂႃႇၵမ်းလဵဝ်ၵၼ်။ ပေႃးႁဝ်းမေႃဝၢင်းတီႈထၢတ်ႈႁူႉၼၼ်ႉ ပေႃးဝႃႈထၢတ်ႈႁူႉတူဝ်ၼႆႉ ၵွႆပႅတ်ႈယဝ်ႉၼႆၵေႃႈ တူဝ်လဵၼ်ႈမိုဝ်းဢွၼ်ႇၵမ်းလဵဝ်ၵူၺ်းၼင်ႇၵဝ်ႇ။ ပေႃးတေဝႃႈပဵၼ်ၵမ်းတီႈၼႆႈ ပေႃးဢမ်ႇဝႃႈၵေႃႈ သမ်ႉတေဢမ်ႇႁူႉ မၼ်းတႅၵ်ႈလႆႈၼၼ်ႉၼႃႇ၊ မၼ်းဝႆးၼႃႇ မၼ်းဢမ်ႇတၼ်းႁူႉတူဝ် ပေႃးဢမ်ႇထတ်းသၢင်တူၺ်းလီ။ ပေႃးဝႃႈၸႂ်တူဝ်ၼႆႉ ၸုတ်ႇၸႂ်ႁူႉတူဝ်ၼႆႉ လပ်းၵႂႃႇယဝ်ႉၼႆၵေႃႈ ဝေႇတၼႃႇၼႆႉလပ်းၵႂႃႇ၊ ပေႃးဝေႇတၼႃႇလပ်းၵႂႃႇၵေႃႈ ယုၵ်ႉၼႆႉၵိုတ်းပႅတ်ႈၼႃႇ။ တူဝ်ဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ တီႈဢၼ်မၼ်းလဵင်ႉဢသၢၵ်ႈသၢႆၸႂ်ယူႇၼႆႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၵိုတ်းပႅတ်ႈ။ ပေႃးၵိုတ်းပႅတ်ႈယဝ်ႉၵေႃႈ တၢႆဢႃႈ ၵမ်းၼႆႉ။ ပေႃးတၢႆယဝ်ႉၵေႃႈ သမ်ႉၶိုၼ်းမိုၼ်းတႃမႃးပဵၼ်ၵေႃႉမႂ်ႇ။ မၼ်းတေလႆႈၵႂႃႇပႅတ်ႈသၢမ်တူဝ်ၸိူင်ႉၼႆ ဢႃႇယုလၢႆလႄႈ ဢၼ်ႁဝ်းသွၼ်ၵၼ်ၼၼ်ႉ ပေႃးႁႂ်ႈလီၼႆႉ ယႃႇပေၸွမ်းမၼ်း၊ မၼ်းၸဵပ်းမႃးၵေႃႈ ယႃႇပေၵႂႃႇၸွမ်း ႁႂ်ႈမၼ်းႁၢႆ၊ ယႃႇပေၵႂႃႇၸွမ်းတူၺ်းမၼ်း၊ ႁႂ်ႈမၼ်းႁဵတ်းၵၢၼ်မၼ်း။ ၼႃႈတီႈႁဝ်းတႄႉၵေႃႈ ႁဝ်းလူဝ်ႇႁူႉ မိူဝ်ႈမၼ်းၸဵပ်း မိူဝ်ႈမၼ်းႁဵတ်းၵၢၼ်ၼၼ်ႉ မၼ်းတေသူင်ႇမႃးတီႈဢၼ်ႁူႉၸဵပ်း။ ဢၼ်မၼ်းၸဵပ်းၼႆႉ မၼ်းၶၢၼ်ၸႂ်၊ ဢၼ်မၼ်းၶၢၼ်ၸႂ်ၼႆႉ မၼ်းမီးတီႈဢၼ်မၼ်းၸဵပ်းၼၼ်ႉ၊ မၼ်းမီးတီႈဢၼ်ႁူႉဝႃႈမၼ်းၸဵပ်း၊ တီႈဢၼ်ႁူႉဝႃႈမၼ်းၸဵပ်းၼၼ်ႉ မၼ်းပဵၼ်ၸႂ်၊ မၼ်းပဵၼ်မၼေႃးဝိၺ်ႇၺၢၼ်ႇ၊ မၼ်းပဵၼ်ထၢတ်ႈႁူႉ။ ပေႃးဝႃႈတေၵွႆၼႆ မၼ်းတေလႆႈမႃးၵွႆတီႈၼၼ်ႈ၊ မၼ်းတေမႃးလပ်း မႃးၵွႆပႅတ်ႈတီႈၼၼ်ႈ။ ပေႃးမၼ်းၵွႆပႅတ်ႈတီႈၼၼ်ႈၼေႃႈ ဢၼ်သွင်တူဝ်ၵေႃႈၵွႆၸွမ်း။ ၵူၺ်းၵႃႈ ပေႃးမၼ်းၵွႆတီႈဝေႇတၼႃႇၼႆႉ ပိူၼ်ႈႁွင်ႉဝႃႈ ဝေႇတၼႃႇလူႉၵူၺ်း။ ပေႃးမၼ်းၵွႆတီႈယုၵ်ႉၼႆၵေႃႈ ပိူၼ်ႈႁွင်ႉဝႃႈ ယုၵ်ႉလူႉၵူၺ်း။ ၵူၺ်းၵႃႈ ပေႃးမၼ်းမႃးၵွႆတီႈၸႂ်ၼႆႉ မၼ်းတေလူႉတင်းယုၵ်ႉ လူႉတင်းဝေႇတၼႃႇ။ ၼႆႉ သၢမ်တူဝ်မၼ်းၼႆႉ ၵႂႃႇၸွမ်းၵၼ်။ ပိူၼ်ႈႁွင်ႉဝႃႈ ပရမၢတ်ႈ ဢၼ်ဝႃႈၼႃႇ ၸႂ် ၸေႇတသိၵ်ႈ ယုၵ်ႉ ၼိပ်ႉပၢၼ်ႇၼၼ်ႉ ပရမၢတ်ႈ ဢၼ်ဝႃႈၼႃႇ။ ယုၵ်ႉ ဝိၺ်ႇၺၢၼ်ႇ ဝေႇတၼႃႇ ၼႆၵေႃႈလႆႈ၊ ၸႂ် ၸေႇတသိၵ်ႈ ယုၵ်ႉ ၼိပ်ႉပၢၼ်ႇ ၼႆၵေႃႈလႆႈ။ ဢၼ်ၼႆႉ ႁဝ်းဝႃႈလွၵ်းလၢႆး တႃႇတေမေႃပွႆႇၽႃႈဝၢင်းၼၼ်ႉ။ ၵမ်းၼႆႉ ႁဝ်းသမ်ႉၶိုၼ်းမႃးသိုပ်ႇၶိုၼ်း ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈ မိူဝ်ႈပူၼ်ႉမႃးသၢမ်ၶိုၼ်းၼၼ်ႉၼႆႉၵေႃႈ ႁဝ်းၵေႃႈႁေႃးၵပ်းၵၢႆႇလႆႈလွင်ႈ တီႈၵႂႃႇတီႈမႃး ဢၼတ်ႉတလၵ်ႉၶၼသုတ်ႈ တီႈၽြႃးပဵၼ်ၸဝ်ႈႁဝ်း ႁေႃးပၼ်မိူဝ်ႈလိူၼ် 8 မူၼ်းၼၼ်ႉ ႁေႃးပၼ် ၽီၶဝ်သၢင်ၶဝ် လႆႈတြႃးၵႂႃႇ လၢႆဢသင်ႇၶေႇ လၢႆၵုတ်ႉတေႇ။ လိူဝ်သေၼၼ်ႉ ၸဝ်ႈၵေႃးလၺ်ႇၺ တူၵ်းပဵၼ်သေႃးတႃႇပၼ်ႇ မႃးထိုင်မိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 1 ၶမ်ႈ ၸဝ်ႈၵေႃးလၺ်ႇၺ တူၵ်းပဵၼ်ရႁၼ်းတႃႇ၊ ၸဝ်ႈပပႃႉ တူၵ်းပဵၼ်သေႃးတႃႇပၼ်ႇ ထိုင်မႃးႁေႃးဢၼတ်ႉတလၵ်ႉၶၼသုတ်ႈ မိူဝ်ႈလိူၼ် 8 လွင်ႈ 2 ၶမ်ႈ ၸဝ်ႈပပႃႉ တူၵ်းပဵၼ်ရႁၼ်းတႃႇ၊ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၼ်ႇ။ ႁေႃးၵပ်းၵၢႆႇလူၺ်ႈလွင်ႈ ၶၼ်ႇထႃႇပိူင်ပဵၼ်ဢၼတ်ႉတၼၼ်ႉ။ ၵေႃႈၼႆ ထိုင်တီႈမႃးႁေႃး မိူဝ်ႈႁေႃးရူႇပၶၼ်ႇထႃႇဢၼတ်ႉတၼၼ်ႉ ၸဝ်ႈရႁၼ်းတႃႇ ၸဝ်ႈၵေႃးလၺ်ႇၺ တူၵ်းပဵၼ်ရႁၼ်းတႃႇ ထိုင်တီႈမႃးႁေႃး ၶဝ်ႈၸႂ်တီႈဝေႇတၼႃႇ ဝိၺ်ႇၺၢၼ်ႇၼၶၼ်ႇထႃႇဢၼတ်ႉတၼၼ်ႉ ၸဝ်ႈပပႃႉပဵၼ်ရႁၼ်းတႃႇ ထိုင်တီႈမႃးႁေႃး ဝေႇတၼႃႇၼၶၼ်ႇထႃႇဢၼတ်ႉတ တီႈႁဝ်းႁေႃးမႃး မိူဝ်ႈၶမ်ႈၶိုၼ်း မိူဝ်ႈဝႃးပူၼ်ႉမႃး ဝၼ်းထီႉ 4 ၼၼ်ႉ ၸဝ်ႈၽတ်ႉတိယ တူၵ်းပဵၼ်ရႁၼ်းတႃႇ၊ ၵမ်းၼႆႉ ၸဝ်ႈမႁႃႇၼၢမ်ႇ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈဢသၸိ ပဵၼ်လွင်းသေႃးတႃႇပၼ်ႇ။ ၵမ်းၼႆႉ ထိုင်မႃး မိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 4 ၶမ်ႈ မိူၼ်ႁဝ်းတေလႆႈႁေႃး ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းႁေႃး ဢၼတ်ႉတလႄႈ ဢတ်ႉတ ၼင်ႇၵဝ်ႇ တီႈႁဝ်းယၢမ်ႈႁေႃးမႃး ၵူႈၶိုၼ်းၶိုၼ်းၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း၊ ႁၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ႁၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ ပေႃးဝႃႈ ၶၼ်ႇထႃႇႁႃႈပိူင် ၼႂ်းရုပ်ႈ ဝေႇတၼႃႇ ဝေႇသၺ်ႇၺႃႇ သင်ႇၶႃႇရၼႆႉ မၼ်းမၼ်ႈၵိုမ်း ႁဵတ်းသင်သမ်ႉ ၵူၼ်းႁဝ်းၼႆႉ ႁဵတ်းသင်သမ်ႉ လူဝ်ႇထဝ်ႈ လူဝ်ႇပဵၼ် လူဝ်ႇတၢႆ။ ဢၼ်ၼႆႉ မၼ်းပျႃးၼႄလွင်ႈတၢင်းဢၵျူဝ်းမၼ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ဢၵျွင်းမၼ်းတႄႉ ပေႃးဝႃႈမၼ်းဢုပ်ႉပိူင်ႇလႆႈတႄႉ ပေႃးမၼ်းမၼ်ႈၵိုမ်းလႆႈတႄႉ ၵူၼ်းႁဝ်းႁဵတ်းသင်သမ်ႉ တေထဝ်ႈ တေပဵၼ် တေတၢႆ။ ပေႃးမၼ်းမၼ်ႈၵိုမ်းတႄႉ ႁဵတ်းသင်သမ်ႉ တေတၢႆ၊ ႁဵတ်းသင်သမ်ႉ ယူႇထႃႇဝရ။ ပေႃးဝႃႈ ၼႂ်းၶၼ်ႇထႃႇႁႃႈပိူင် ၼႂ်းရုပ်ႈ ဝေႇတၼႃႇ ဝေႇသၺ်ႇၺႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်သုၶတႄႉ ၵူၼ်းႁဝ်းၼႆႉ မၢင်ပွၵ်ႈလီ မၢင်ပွၵ်ႈၸႃႉ သမ်ႉတေမီးယၢင်ႇၼမ်ႉႁူၼမ်ႉတႃ၊ တေမီးသင် လွင်ႈတၢင်းၵဝ်ႇသဝ်ႈဝဝ်းမွင် လွင်ႈတၢင်းႁၢႆႉ လွင်ႈတၢင်းၸႂ်ဢမ်ႇလီ ၸႂ်ဢမ်ႇသိူဝ်း ၸိူဝ်းၼၼ်ႉ။ မၼ်းလူဝ်ႇမီးလွင်ႈတၢင်းသုၶ ပိူင်ၼိုင်ႈပိူင်လဵဝ်ၵူၺ်း။ ႁဵတ်းသင်သမ်ႉပဵၼ်ၸိူင်ႉၼၼ်၊ ၵူၼ်းႁဝ်းၼႆႉ သမ်ႉမီးႁႆႈ မီးႁွင်ႉ မီးၶီၸႂ်မွင်ၸႂ် ဢၼ်ႁူမ်ၸူမ်း သမ်ႉယူႇလႆႈသေႇသေႇ။ သင်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢတ်ႉတၼႆၸိုင် ႁဵတ်းသင်သမ်ႉဢုပ်ႉပိူင်ႇလႆႈ၊ ႁဵတ်းသင်ၵူၼ်းႁဝ်းသမ်ႉၽဵင်ႇၵၼ်၊ ႁဵတ်းသင်ႁဝ်းသမ်ႉလိူၵ်ႈၵိူတ်ႇလႆႈ၊ မၢင်ၵေႃႉလမ် မၢင်ၵေႃႉၶၢဝ် မၢင်ၵေႃႉသုင် မၢင်ၵေႃႉဢႅၵ်ႇ မၢင်ၵေႃႉပီး မၢင်ၵေႃႉယွမ် မၢင်ၵေႃႉႁၢင်ႈလီ မၢင်ၵေႃႉႁၢင်ႈၸႃႉ မၢင်ၵေႃႉမၢၵ်ႈမီး မၢင်ၵေႃႉသမ်ႉၽၢၼ်ၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉ ႁဵတ်းသင်မၼ်းလိူၵ်ႈၵိူတ်ႇလႆႈ၊ ႁဵတ်းသင်မၼ်းၵႂႃႇၵိူတ်ႇတီႈၼႂ်းဝၢၼ်ႈဢၼ်ၶႅမ်ႉ၊ ႁဵတ်းသင်ၼႆႉမၼ်းၵႂႃႇၵိူတ်ႇတီႈၼႂ်းမိူင်းၸဝ်ႈမိူင်းၸွမ်မိူင်းၶုၼ်၊ ႁဵတ်းသင်မၼ်းၵိူတ်ႇတီႈဢၼ်တုၵ်ႉၶလမ်းပၢၵ်ႇၶၢၼ်ၸႂ်၊ မၼ်းၵိူတ်ႇတီႈဢၼ်ပိူၼ်ႈတဵၵ်းတဵင်ယူႇတိၵ်းတိၵ်းၼႆႉ။ ပွင်ႇဝႃႈၸိူင်ႉၼၼ်။ ဝႃႈလွင်ႈတၢင်းဢၵျွင်းဢၵျူဝ်း တီႈဢၼ်မီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ၵွပ်ႈပိူဝ်ႈလွင်ႈဢၼ်ႁဝ်းႁၼ်ၽိတ်းဝူၼ်ႉၽိတ်းၼၼ်ႉၼႃႇ ႁဝ်းၸင်ႇတေလႆႈၶွင်ၽိတ်းၼႆၼၼ်ႉၼႃႇ။ ပေႃးၶႂ်ႈႁၼ်မၢၼ်ႇမႅၼ်ႈဝူၼ်ႉမၢၼ်ႇမႅၼ်ႈတီႈတႄႉ ၵွပ်ႈပိူဝ်ႈဝေႇၼေႇယသတ်ႉတဝႃႇ ပုထုဇၼၼၼ်ႉ ၶဝ်ဢမ်ႇႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈၶဝ်ဢမ်ႇႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈၶဝ်ဢမ်ႇႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ တီႈတႄႉၼႆႉ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်း၊ မၼ်းလႅၵ်ႈလၢႆႈၶၢႆႉၵူႈၶိင်ႇၵူႈၶၢဝ်းယၢမ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၵေႃႈ မၼ်းၵိူင်းၵႂႃႇၵူႈမိုဝ်ႉၵူႈဝၼ်းၼႃႇ။ ပေႃးမႃးယၢၵ်ႈတူၺ်းတူဝ်ႁဝ်းၵေႃႈ တူၺ်းလူး ၵိူင်းၵူႈဝၼ်းၼေႃႈ။ ဢသၢၵ်ႈႁဝ်းၵေႃႈ ၼမ်မႃးၼႃႇၼႆႉ၊ ပူၼ်ႉဝၼ်းပူၼ်ႉပီမႃးၵေႃႈ ၵိူင်းၵႂႃႇတိၵ်းတိၵ်းၼႃႇ။ ဢသၢၵ်ႈၼမ်မႃး ၸွင်ႇမၼ်းၼုမ်ႇ ၸွင်ႇမၼ်းလဝ်းမႃး ဢမ်ႇၸႂ်ႈ။ ပေႃးဢသၢၵ်ႈၼမ်မႃး ထဝ်ႈမႃး ၵႄႇမႃးၵေႃႈ မၼ်းလီလူလီတူၺ်းတီႈလႂ်ဢႃႈ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈယဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၵိၼ်ၵေႃႈယၢပ်ႇ ၵႂႃႇၵေႃႈယၢပ်ႇ ပႆၵေႃႈယၢပ်ႇ။ ၼႆႉမၼ်းၼႄၽၢင်ႁၢင်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းၵိူင်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇမၼ်ႈၵိုမ်း မၼ်းၸင်ႇလႆႈပဵၼ်တုၵ်ႉၶၼႆႉ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶ မၼ်းဢမ်ႇၸႂ်ႈပဵၼ်သုၶ မၼ်းပဵၼ်တုၵ်ႉၶၼႆႉ။ ဝူၼ်ႉတူၺ်းလီလီလႄႈ ဢၼ်လႂ်မၼ်းဢမ်ႇမၼ်ႈၵိုမ်း ဢၼ်ၼၼ်ႉပဵၼ်တုၵ်ႉၶ ပဵၼ်သုၶ ၽိၵ်ႉၶဝေႇၼႆႉ။ ၵေႃႉဢၼ်ႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၶဝ် ဢၼ်လႂ်မၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶ ပဵၼ်သုၶ ပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼႆႉ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇလႆႈ။ ဢမ်ႇလႆႈၼႆႉ ၸွင်ႇမၼ်းပဵၼ်ႁဝ်း ဢမ်ႇၸႂ်ႈႁဝ်း ဢမ်ႇၸႂ်ႈ ဢမ်ႇၸႂ်ႈပဵၼ်ႁဝ်း ပဵၼ်ဢၼတ်ႉတ။ ၸွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇ။ ဢသႃႇရၵထေႇၼ ဢသႃႇၼႆႉ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇ မိူၼ်ၼင်ႇတုမ်ၵူၺ်ႈ ပေႃးတူၺ်းၼႆႉ လဝ်းယူႇ ဢၢပ်ႈတေဢဝ်မႃးႁဵတ်းသဝ်လႆႈယူႇ။ ၵူၺ်းၵႃႈ ပေႃးမႃးလွၵ်ႈပိူၵ်ႇမၼ်းဢွၵ်ႇၼႆႉ မၼ်းဢမ်ႇၸၢင်ႈႁဵတ်းဢႃႈ၊ မၼ်းဢမ်ႇမီးလွၼ်ႉမီးၵႅၼ်ႇ တႃႇတေႁဵတ်းသဝ်လႆႈ၊ မၼ်းဢမ်ႇမၼ်ႈၵိုမ်းဢႃႈ။ ဢသႃႇရၵထေႇၼၼႃႇ မိူၼ်ၼင်ႇဝူၵ်ႇမႆႉ ဢမ်ႇမီးတႃ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ သပ်းလႅင်းလွင်ႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ပေႃးတီႈသုတ်းသုတ်းမၼ်းၵေႃႈ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတလၵ်ႉၶၼသုတ်ႈၼႃႇ။ ၵေႃႈၸူဝ်ႈတီႈမႃးထိုင်ဢၼတ်ႉတၼၼ်ႉၼႆႉၵေႃႈ ဝႃႈလွင်ႈဢၵျွင်းဢၵျူဝ်းမၼ်းၵွၼ်ႇ ဝႃႈလွင်ႈတၢင်း ၵွပ်ႈပိူဝ်ႈသင်ၼႆ ပဵၼ်ဢၼတ်ႉတၼႆႉ ၽြႃးပဵၼ်ၸဝ်ႈ မၼ်းမီးတီႈၵႂႃႇတီႈမႃးၼၼ်ႉ ၸင်ႇလႆႈသပ်းလႅင်းလွင်ႈဢတ်ႉတလႄႈဢၼတ်ႉတ ပေႃးလႆႈဝႃႈတႄႉ ဢမ်ႇၸႂ်ႈဝႃႈဢၼတ်ႉတဢၼ်လဵဝ်။ ထိုင်တီႈမႃးႁုပ်ႈၸုႁူဝ်မူတ်းမူတ်းယဝ်ႉၵေႃႈ တီႈတႄႉမၼ်းပဵၼ်ဢၼတ်ႉတ ၶၼ်ႇထႃႇႁႃႈပိူင်ၼႆႉ ရူႇပၶၼ်ႇထႃႇဢၼတ်ႉတ ဝိၺၢၼ်ႇၼၶၼ်ႇထႃႇဢၼတ်ႉတ ဝေႇတၼႃႇၼၶၼ်ႇထႃႇဢၼတ်ႉတ ဢမ်ႇၸႂ်ႈတူဝ်ႁဝ်းပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ႁဝ်းပဵၼ်ဢၼတ်ႉတ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်းပဵၼ်ဢၼတ်ႉတ ၼႆႉပွင်ႇဝႃႈၸိူင်ႉၼၼ်။ ၸွင်ႇဝႃႈၸဝ်ႈၶဝ်သၢမ်ပႃးၼႆႉ တူၵ်းပဵၼ်ရႁၼ်းတႃႇၵႂႃႇ ၵမ်းၼႆႉၵိုတ်းၸဝ်ႈမႁႃႇၼၢမ်ႇ တူၵ်းပဵၼ်သေႃးတႃႇပၼ်ႇ။ ၵမ်းၼႆႉ ၸဝ်ႈသမ်ႉမႃးပွင်ႇၸႅင်ႈလႅင်းၸႂ်တီႈလႂ်ၼႆ မႃးပွင်ႇၸႅင်ႈလႅင်းၸႂ်တီႈသၺ်ႇၺႃႇ သၺ်ႇၺႃႇၼၶၼ်ႇထႃႇဢၼတ်ႉတ။ သၺ်ႇၺႃႇၼႆႉ မၼ်းမီးသွင်ပိူင်၊ သၺ်ႇၺႃႇပၢႆးဝူၼ်ႉၼႆႉပိူင်ၼိုင်ႈ၊ ပၢႆးဢၼ်ႁဝ်းလႆႈထူပ်းလႆႈႁူႉ လႆႈႁဵၼ်းမႃးၼၼ်ႉ ပဵၼ်သၺ်ႇၺႃႇပၢႆးဝူၼ်ႉ ဢၼ်ႁဝ်းလႆႈထူပ်းလႆႈယိၼ်းမႃးၼၼ်ႉပိူင်ၼိုင်ႈ။ ၵေႃႈၼႂ်းသၺ်ႇၺႃႇၼႂ်းၸဵပ်းတီႈမၼ်းပဵၼ်ၼႆႉပိူင်ၼိုင်ႈ၊ ၼႂ်းသၺ်ႇၺႃႇပရမတ်ႉၼႆႉပိူင်ၼိုင်ႈ။ ၼႂ်းသၺ်ႇၺႃႇပရမတ်ႉၼၼ်ႉပဵၼ်သင်ၼႃႇ၊ ပေႃးႁဝ်းမႃးၼင်ႈၼႆႉ မၼ်းၵေႃႈၸဵပ်းတီႈၵဝ်ႇ၊ မၼ်းၵေႃႈၸဵပ်းယူႇတီႈၽႃႇတိၼ်ၼႆႉ၊ မၼ်းၵေႃႈၸဵပ်းဝႆႉတီႈၵူၼ်ႈၶဵတ်ႇၼႆႉ၊ မၼ်းၵေႃႈၸဵပ်းဝႆႉတီႈဢူင်တိၼ်ၼႆႉ ၸိူင်ႉၼႆ။ ပေႃးတူၺ်းတူၺ်းၵႂႃႇ လဵၵ်ႉၵိူဝ်ၵေႃႈ သမ်ႉၸဵပ်းၵၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ပဵၼ်သၺ်ႇၺႃႇၼၶၼ်ႇထႃႇ တီႈတုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ မၼ်းတုၵ်ႉၶၼႃႇၼၼ်ႉ ပေႃးၺႃးသၺ်ႇၺႃႇတူဝ်ၼၼ်ႉၼႃႇ ၵႄႈၵေႃႈၵႄႈယၢပ်ႇၼႃႇ ပေႃးမႃးတူၵ်းသၺ်ႇၺႃႇတူဝ်ၼႆႉ။ ၵွပ်ႈပိူဝ်ႈသင်လႃႇ မၼ်းတေၽၢၼ်ႇပူၼ်ႉၵႂႃႇၼႂ်းသင်ႇၶႃႇရၼႆႉ။ ပိူၼ်ႈႁွင်ႉဝႃႈ ၵဵတ်ႉလၢၼ်ႇမၼ်းၼႃႇ တေၽၢၼ်ႇပူၼ်ႉၵႂႃႇၼႂ်းသင်ႇၶႃႇရၼႆႉ ဢၼ်ယၢပ်ႇၼႃႇလိူဝ်ပိူၼ်ႈၼႂ်းသၺ်ႇၺႃႇတူဝ်ၼႆႉ မၼ်းယၢပ်ႇၼႃႇ ပေႃးဢမ်ႇႁူႉလၢႆးမၼ်း။ ပေႃးမႃးၼင်ႈဢဝ်ၼႆႉ ပေႃးထိုင်ၶၢဝ်းယၢမ်းမၼ်းမႃး မႃးတိၵ်းတိၵ်းဢႃႈ။ ၼႆႉ ႁဝ်းယၢမ်ႈၺႃး 1 ၸူဝ်ႈမူင်းၶႂၢႆးၼႆၵေႃႈ ပေႃးထိုင် 1 ၸူဝ်ႈမူင်းၶႂၢႆးမႃး ပေႃးမၼ်းမႃးၼႆႉ ဢမ်ႇၶႂ်ႈၶၢမ်ႇလႆႈဢႃႈ။ မၢင်ပွၵ်ႈၼႆႉ ႁိူဝ်ႇၸီႈတၢႆပေႃးဢွၵ်ႇ ယဵဝ်ႈပေႃးၶႂ်ႈလၼ် ၶီႈပေႃးၶႂ်ႈလၼ်ဢႃႈ။ ၼမ်ႉမူၼမ်ႉတႃပေႃးၶႂ်ႈတူၵ်းဢႃႈ။ ပေႃးမၼ်းမႃးၼႆႉ သႅပ်ႇမူတ်း မႆႈမူတ်း သမ်ႉတိုၼ်းတူင်ႉတိုၼ်းတွတ်ႇၵေႃႈ သမ်ႉတိုၼ်းၸဵပ်း။ ထၢင်ႇဝႃႈမၼ်းလဵၵ်ႉလႄႈ မၼ်းၸဵပ်း ၶႅၼ်းၸဵပ်း။ ၼႆႉပိူၼ်ႈဝႃႈ သၺ်ႇၺႃႇၼၶၼ်ႇထႃႇ တီႈတုၵ်ႉၶႃႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၼႆႉၵႂၢင်ႈၵႂႃႇမူတ်းမူတ်း။ ပေႃးမၼ်းၸဵပ်းမႃးၸိူင်ႉၼႆၼႆႉ ယူႇလၢႆလႄႈ ပေႃးႁဝ်းၵႆႉၼင်ႈၵႂႃႇၸိူင်ႉၼႆၼႆႉ ပေႃးမၼ်းမႃးၼႆႉ ၼႆႉ ႁဝ်းဢမ်ႇပေႃးၶႂ်ႈၶၢမ်ႇလႆႈ ပေႃးၶႂ်ႈၵူဝ်မၼ်း ပေႃးၶႂ်ႈၵၢၼ်ႉမၼ်းၼႃႇ ပေႃးဢမ်ႇၶႂ်ႈယိူၼ်ႉလႆႈ ဢၼ်ႁဝ်းၸႅတ်ႈၵၼ်မိူဝ်ႈၸဝ်ႉၼၼ်ႉ ပေႃးဢမ်ႇၶႂ်ႈၶၢမ်ႇလႆႈ ဢၼ်ဝႃႈၼၼ်ႉၼႃႇ။ မၢင်ၵေႃႉၵေႃႈ သမ်ႉဢမ်ႇၶၢမ်ႇႁႂ်ႈၽိုၼ်ႉပႅတ်ႈၼၼ်ႉၼႃႇ။ ၼၼ်ႉမၼ်းၺႃးၼႃႇ မၼ်းၺႃးသၺ်ႇၺႃႇၼၼ်ႉ သၺ်ႇၺႃႇၼၶၼ်ႇထႃႇၼၼ်ႉ။ ၵူၺ်းၵႃႈ ပေႃးဝႃႈမၼ်းယိူၼ်ႉလႆႈၼႆၵေႃႈ မၼ်းၽၢၼ်ႇၵႂႃႇငၢႆႈငၢႆႈ။ ၵူၺ်းၵႃႈ မၼ်းပဵၼ်ဢၵျၢင်ႉၼႃႇ။ ပေႃးဝႃႈမၼ်းၸဵပ်းမႃး ပေႃးဝႃႈမၼ်းတွင်းၶိင်ႇတွင်းၶၢဝ်း မၼ်းတွင်းယၢမ်းမၼ်းမႃးယဝ်ႉၼႆ ၶႂ်ႈၽိုၼ်ႉတိၵ်းတိၵ်းဢႃႈ။ ၵေႃႈၼႆ ပေႃးၶႂ်ႈၽိုၼ်ႉတိၵ်းတိၵ်းၼႆ တေႃႇသိုပ်ႇၵႂႃႇၼႆႉ မၼ်းတေယၢပ်ႇ။ ပေႃးမၼ်းယၢမ်ႈၽိုၼ်ႉၼေႃႈ ၽိုၼ်ႉတိၵ်းတိၵ်းဢႃႈ၊ ယၢမ်ႈၶၢႆႉၶၢႆႉတိၵ်းတိၵ်းဢႃႈ၊ ၵႃႈၸူဝ်ႈမၼ်းတေၽၢၼ်ႇၼၼ်ႉလႆႈ ဢမ်ႇလႆႈ။ မၼ်းၵဵပ်းသိမ်းႁွမ်ဝႆႉၼမ်ၼႃႇ။ ဢၼ်ႁဝ်းၽိုၼ်ႉၼႆႉ မၼ်းဢမ်ႇၸႂ်ႈတေႁၢႆလၢႆၼႃႇ။ မၼ်းတေမႃးတိၵ်းတိၵ်း မၼ်းတေၵဵပ်းပၼ်ႁဝ်းတိၵ်းတိၵ်း မိူၼ်ႁဝ်း ပွင်ႇဝႃႈၸိူင်ႉလႃႇ မိူၼ်ႁဝ်းတေၵႂႃႇၵဵတ်ႉၵႂႃႇလၢၼ်ႇ ၵူၺ်းၵႃႈႁဝ်းလိုမ်းပၼ်ငိုၼ်း ႁဝ်းလိုမ်းပၼ်ငိုၼ်းၵူၼ်းပႂ်ႉလၢၼ်ႇၼႃႇ။ ၵူၺ်းၵႃႈၶဝ်မၢႆဝႆႉတိၵ်းတိၵ်းဢႃႈ။ ၵႃးလမ်းၼႆႉ ၵူၼ်းၵေႃႉၼႆႉ မၼ်းထုၵ်ႇၼီႈဝႆႉ ပွၵ်ႈၼႆႉ မၼ်းလၵ်ႉၵႂႃႇ မၼ်းဢမ်ႇပၼ်ႁဝ်း မၢႆဝႆႉတိၵ်းတိၵ်းဢႃႈ။ ၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ သီႇပွၵ်ႈ ႁႃႈပွၵ်ႈ ၵေႃႈၼႆ ပေႃးထိုင်မႃးဝၼ်းမၼ်းမႃးယဝ်ႉၼႆ မႃးဢဝ်ၶိုၼ်းဢဝ်ၵမ်းၼႆႉ ႁဝ်းဢမ်ႇမီးပၼ်ဢဝ်ၵမ်းၼႆႉ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈပိူင်တႅၵ်ႈမၼ်း။ ၵူၺ်းၵႃႈ ပေႃးႁဝ်းပၼ်မၼ်းၵေႃႈ ႁဝ်းၽၢၼ်ႇလႆႈၵမ်းလဵဝ်။ ပေႃးႁဝ်းဢမ်ႇႁူႉလၢႆးမၼ်းၼႆ ႁဝ်းၶႂ်ႈၼိုင်တိၵ်းတိၵ်းဢႃႈ။ ၵူၺ်းၵႃႈ လၢႆးၵႄႈမၼ်းၼႆႉ သမ်ႉတေၵႄႈၸိူင်ႉႁိုဝ် မီးယူႇလၢႆးၵႄႈမၼ်း။ ပေႃးပဵၼ်ၸိူင်ႉၼၼ်မႃးၼႆ ဝူၼ်ႉဢၼတ်ႉတၼႆၵေႃႈ ဢမ်ႇၶႂ်ႈၶၢမ်ႇ။ တိုၼ်းမၼ်းၵေႃႈၸဵပ်းတီႈၼၼ်ႈ တိုၼ်းဢၼတ်ႉတၼႆႉ မၼ်းဢမ်ႇၶႂ်ႈၵႂႃႇၸွမ်းၵၼ်လႆႈဢႃႈ။ ပေႃးပဵၼ်ၼၼ် တေလႆႈႁဵတ်းႁိုဝ်လႃႇ။ ၵိုတ်းဢၼ်ၸႂ်ႁဝ်းၼႆႉ မႃးယူႇတီႈလူမ်းထူၺ်ႈၸႂ်ၵမ်းၼိုင်ႈ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းၸွမ်းတၢင်းလင်မၼ်း။ ယႃႇပေၵႂႃႇၸွမ်းမၼ်းပူၼ်ႉ။ ပေႃးမၼ်းၸဵပ်းမႃးၸိူင်ႉၼၼ် မၼ်းတိုဝ်ႉႁဝ်းၵႂႃႇၸွမ်းမၼ်းတိၵ်းတိၵ်း၊ ႁဝ်းဢမ်ႇၶႂ်ႈၸွမ်းၵေႃႈ မၼ်းၵႂႃႇတိၵ်းတိၵ်းဢႃႈ။ ပေႃးပဵၼ်ၼၼ်ၼႆ ထွႆပွၵ်ႈမႃးၶိုၼ်းၼႃႇ။ ပွၵ်ႈမႃးၶိုၼ်းၼႆလႄႈ မႃးယူႇ မႃးဝူၼ်ႉတီႈလူမ်းထူၺ်ႈၸႂ် ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈၼေႃႈ ဢၼတ်ႉတ ပျေႃႇဢႃႇယုင်ႇၵမ်းၼိုင်ႈ။ ၵေႃႈၼႆ မိူဝ်ႈမၼ်းတိုၵ်ႉၸဵပ်းႁဵတ်းၵၢၼ်ယူႇၼၼ်ႉၼႆ ႁဝ်းသမ်ႉၶိုၼ်းဝူၼ်ႉဝၢင်းတၢင်းလင်ၸွမ်း မႃးႁဵတ်းသွင်ဢၼ် ဢဝ်သတိမႃးယူႇလူမ်းထူၺ်ႈၸႂ် ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းတီႈၼၼ်ႈ။ ၵေႃႈၼႆ ပေႃးမၼ်းၶိုၼ်ႈမႃး ပေႃးမၼ်းယႂ်ႇမႃးၶိုၼ်းယဝ်ႉၼႆ မၼ်းလဵၵ်ႉယဝ်ႉၼႆ ႁဝ်းၵေႃႈၵႂႃႇငၢႆႈငၢႆႈ။ ဢၼ်ၼႆႉ ဝိထီးတီႈၼိုင်ႈ။ ၵေႃႈၼႆ ဝိထီးတီႈသွင်ၼႆ ပေႃးမၼ်းႁဵတ်းလႆႈၼႆ ဢၼ်မၼ်းၸဵပ်း မၼ်းတွတ်ႇ မၼ်းလဵၵ်ႉ မၼ်းလိမ်ႇ မၼ်းတိုတ်ႉ မၼ်းၸၼ်ယူႇၸိူင်ႉၼၼ် ႁဝ်းသမ်ႉဝူၼ်ႉၸိူင်ႉလႃႇ ဝူၼ်ႉပဵၼ်ထၢတ်ႈလူမ်း ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ယူႇမိူဝ်ႈလဵဝ်ၼႆႉ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းမႆႈ မၼ်းသႅပ်ႇၼႆႉ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ၵူၺ်းၵႃႈ ၵမ်းၼၼ်ႉၼႆႉ ပေႃးႁၼ်သၺ်ႇၺႃႇတူဝ်ၼႆႉၼႆႉ ထၢတ်ႈလိၼ်သူႁၼ် မၼ်းတေႁၼ်ထၢတ်ႈၾႆး ထၢတ်ႈလူမ်းၼႆႉတိၵ်းဢႃႈ။ တိုၼ်းတိုတ်ႉ တိုၼ်းၸၼ် တိုၼ်းတူင်ႉ တိုၼ်းတွတ်ႇ တိုၼ်းၸဵပ်း တိုၼ်းသႅပ်ႇ တိုၼ်းမႆႈ လဵၵ်ႉၵိူဝ်ၵေႃႈ သမ်ႉၸဵပ်းၶႃႈၼၼ်ႉ မိူၼ်ၶဵမ်တႅင်းၼၼ်ႉၼႃႇ မိူၼ်ၵူၼ်းႁဝ်းၵႂႃႇႁႃမေႃယႃၼႆႉ ပိူၼ်ႈဢဝ်ၶဵမ်တႅင်းႁဝ်းၼၼ်ႉၼႃႇ တၢင်းၸဵပ်းမၼ်းၼႃႇ မၼ်းၸဵပ်း ထိုင်ဝႃႈမၼ်းလဵၵ်ႉၵေႃႈ မၼ်းသမ်ႉၸဵပ်းလိူဝ်ဢၼ်ယႂ်ႇဢႃႈ။ ၶဝ်ဝႃႈ ပေႃးပိူၼ်ႈဢဝ်မႆႉပေႃႉႁဝ်းလႄႈ မၼ်း မၼ်းယင်းႁပ်ႉလႆႈၼမ်ၼမ်လူး။ ၵူၺ်းၵႃႈ ပိူၼ်ႈဢဝ်ၶဵမ်တႅင်းၼႆႉ မၼ်းၸဵပ်း ႁိုဝ်ဢဝ်မႆႉပေႃႉဢႃႈ။ ဢထိပ်ႉပႄႇမၼ်းၼၼ်ႉ ပေႃးဝႃႈမႃးထူပ်းၺႃးသၺ်ႇၺႃႇတူဝ်ၼႆႉ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၵႂႃႇလႆႈလူမ်လူမ်ငၢႆႈငၢႆႈ။ ပေႃးႁူႉဝႃႈ ဢေႃႈ ဢၼ်ၼႆႉမၼ်းပဵၼ်ထၢတ်ႈလူမ်း၊ ဢေႃႈ ဢၼ်ၼႆႉမၼ်းပဵၼ်ထၢတ်ႈၾႆး၊ ဢေႃႈ ဢၼ်ၼႆႉမၼ်းပဵၼ်ထၢတ်ႈလိၼ်၊ ပေႃးၸိူင်ႉၼႆ မၼ်းၵေႃႈၵွႆႈယၢႆႈ ယၢႆႈ ယၢႆႈၵႂႃႇ။ ၵေႃႈၼႆ သင်ဝႃႈမၼ်းလႆႈ မၼ်းၵႄႈလႆႈၼႆ တေလႆႈႁဵတ်းႁိုဝ်။ တူၺ်းတေႃႇထိုင်မၼ်းပေႃးသုတ်းဢႃႈ လူဝ်ႇႁတ်းႁတ်းၵႄႈ။ ဝူၼ်ႉဝႃႈဢၼတ်ႉတ လူဝ်ႇယိူၼ်ႉၼႃႇ၊ မၼ်းၶႂ်ႈပိုၼ်းၵေႃႈ ယႃႇပေပိုၼ်း၊ ၶႂ်ႈၼိုင်ၵေႃႈ ယႃႇပေၼိုင်။ ပေႃးႁဝ်းၽၢၼ်ႇတူဝ်ၼႆႉလႄႈၵေႃႈ ပူၼ်ႉၵႂႃႇပဵၼ်သင်ႇၶႃႇရၵမ်းလဵဝ်။ ဢမ်ႇသင်ႇထုၵ်ႇမႃး ဝေႇတၼႃႇၼႆႉ လူႉပႅတ်ႈတီႈၼၼ်ႈၼႃႇ။ ဝေႇတၼႃႇလူင် ဝေႇတၼႃႇဢိတ်း ဝေႇတၼႃႇဢွတ်ႇၼႆႉ မၼ်းၸၢင်ႈလူႉၼႆႉ မၼ်းတေလူႉတီႈၼၼ်ႈၼႃႇ၊ မၼ်းတေလူႉၼႂ်းဢၼ်သၺ်ႇၺႃႇတူဝ်ၼႆႉဢႃႈ။ ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ။ ၼႆႉၵေႃႈ ၸဝ်ႈမႁႃႇၼၢမ်ႇၼၼ်ႉ မၼ်းမႃးပွင်ႇၸႅင်ႈလႅင်းၸႂ်ယူႇၼႂ်းသၺ်ႇၺႃႇတူဝ်ၼႆႉ ယဝ်ႉၵေႃႈ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇ ဢဝ်ၶိုၼ်းတင်ႈတႄႇ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ၸဝ်ႈဢသၸီႇဢၼ်တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆသမ်ႉ ဢဝ်သင်ပဵၼ် ဢဝ်သင်ၽႂ်ပဵၼ်တူဝ်တႅၵ်ႈတူဝ်ၼိူင်းမၼ်းလႃႇ။ ပေႃးတေဝႃႈလွင်ႈၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇၸႂ်ႈဝႃႈ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၵူၺ်း ဢဝ်လွင်ႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼၼ်ႉ။ မိူဝ်ႈပူၼ်ႉမႃး သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ဢၼ်ႁွင်ႉၸိုဝ်ႈဝႃႈ ၸဝ်ႈၵတ်ႉသပၼၼ်ႉ ၽြႃးပဵၼ်ၸဝ်ႈသူႇတီႈသၢမ် ၼႂ်းၽတ်ႉတၵပ်ႈ ဢၼ်ႁဝ်းယူႇမိူဝ်ႈလဵဝ် ၼႂ်းလုၵ်ႈၵမ်ႇၽႃႇၼႆႉ ၼႂ်းလုၵ်ႈၵမ်ႇၽႃႇႁူၺ်ႇၼႆႉ တီႈဢၼ်ႁဝ်းလႆႈယူႇမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈပွင်ႉမႃးသီႇသူႇ ဢဝ်တင်ႈတႄႇၽြႃးပဵၼ်ၸဝ်ႈ ၵၵုသၼ်ႇ သူႇတီႈသွင် ၵေႃးၼၵၼ်ႇ သူႇတီႈသၢမ် ၵတ်ႉသပ သူႇတီႈသီႇၼႆႉ ပဵၼ်ၸဝ်ႈၵတ်ႉသပ ၸဝ်ႈၵေႃးတမႁဝ်း။ သူႇတၢင်းၼႃႈသမ်ႉ တေပဵၼ်သူႇဢရိယမဵတ်ႉတႆႇ။ ပေႃးဢရိယမဵတ်ႉတႆႇပွင်ႇမႃးယဝ်ႉၼႆၵေႃႈ ၽႆးတေလူင်း ၽႆးၼႆႉတေလၢင်ႉၵမ်ႇၽႃႇ။ ၼၼ်ႉႁဝ်းဝႃႈဝႆႉၵမ်းၵွၼ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆ ၵိုတ်းၶၢင်ႉသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ မိူၼ်ႁဝ်းမိူဝ်ႈလဵဝ်ၼႆႉ။ ၵေႃႈၼႂ်းမူႇၸုမ်းသင်ႇၶႃႇၼႆႉ မၼ်းမီးၼမ်ၼႃႇ။ ဢၼ်ၵူၼ်းဢမ်ႇၸွမ်းဝိၼႆး ဢမ်ႇၸွမ်းတြႃးၽြႃးသင်ႇသွၼ်ၼႆႉ ၼမ်ဝႃႈ။ သမ်ႉပဵၼ်ယႂ်ႇဝႃႈ သမ်ႉပဵၼ်ၵူၼ်းမီးဢႃႇၼႃႇဢမ်းၼၢတ်ႈ ပူၵ်းၶွင်းသႃႇသၼႃႇ။ ၸိူင်ႉၼႆၵေႃႈ ႁဝ်းဝႃႈ ၵူၼ်းဢၼ်ၸွမ်းသႃႇသၼႃႇၼႆႉ မၼ်းသမ်ႉၼမ်လိူဝ်သေ ၵူၼ်းၸွမ်းသႃႇသၼႃႇ။ ၵူၼ်းဢၼ်ၸွမ်းဝိၼႆးၼႆႉ သမ်ႉၼမ်လိူဝ်ၵူၼ်းၸွမ်းဝိၼႆးၼၼ်ႉၼႃႇ။ ၶဝ်ၸင်ႇတေမႃးဢုပ်ႇၵၼ်ဝႃႈ ပဵၼ်ၵူၼ်းဢၼ်မီးပိၺ်ႇၺႃႇၵူၺ်းၵူၺ်းဢႃႈ၊ ၵူၼ်းဢၼ်ႁဵၼ်းပရိယတ်ႉ ႁဵၼ်းဢဝ်တၢင်းႁူႉတၢင်းမေႃၵူၺ်းၵူၺ်းဢႃႈ။ ၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇၵေႃႈလီယဝ်ႉ။ မိူဝ်ႈၽြႃးပဵၼ်ၸဝ်ႈတိုၵ်ႉမီးယူႇၼႆႉ ဢၼ်လႂ်ၵေႃႈၽိတ်း ဢၼ်လႂ်ၵေႃႈၽိတ်းၼႆ ႁဝ်းဢမ်ႇထၢင်ႇႁၢင်ႈႁဵတ်းဝႃႈ၊ တေႁဵတ်းသင်ၵေႃႈၵူဝ်ဝႃႈ၊ တေႁဵတ်းသင်ၵေႃႈၵူဝ်ၽြႃးပဵၼ်ၸဝ်ႈ ပိင်းၺႃႇ ပႅပ်ႇၼႆတိၵ်းလႄႈ။ ယွၼ်ႉပိူဝ်ႈၼၼ်ၼႆ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉၵေႃႈ ႁဝ်းပဵၼ်ၵူၼ်းဢွၼ်ႁူဝ်ယဝ်ႉဝႃႈ။ မၢင်မဵဝ်းဝိၼႆးၵေႃႈ ႁဝ်းဢမ်ႇလူဝ်ႇၸွမ်းမူတ်းၼႆဝႃႈ။ ဢၼ်ၸွမ်းလႆႈၵေႃႈၸွမ်း၊ ဢမ်ႇၸွမ်းၵေႃႈ ႁဝ်းဢမ်ႇလူဝ်ႇၸွမ်းဢႃႈ။ ႁဝ်းၶႂ်ႈယူႇၸိုဝ်ႈၵိၼ်ၸိုဝ်ႈၵေႃႈ ဢမ်ႇမီးၽႂ်မႃးဝႃႈႁဝ်းဢႃႈဝႃႈၼႆဝႃႈ။ ၽြႃးပဵၼ်ၸဝ်ႈယူႇၼႆႉ ယၢပ်ႇၼႃႇၼႆဝႃႈ၊ ႁဵတ်းသင်ဢိတ်းၵေႃႈ ဢမ်ႇမႅၼ်ႈထုၵ်ႇၼႆဝႃႈ။ ႁဝ်းထၢင်ႇႁၢင်ႈလႆႈယူႇဢႃႈ ၵမ်းၼႆႉတႄႉၼႆဝႃႈ။ သမ်ႉပဵၼ်ၵမ်ႈၼမ်ဝႃႈ ၸဝ်ႈသင်ႇၶႃႇ ၵႃႈပၢၼ်ၽွင်းယၢမ်းၼၼ်ႉ။ ၵမ်းၼႆႉ ၸင်ႇလႆႈမီးၸဝ်ႈရႁၢၼ်းၶဝ်ၼႆႉ ၸဵတ်းၸဝ်ႈဢႃႈ။ ၶဝ်သမ်ႉပဵၼ်ၵူၼ်းမီးဝိၼႆးလႄႈ ႁဵတ်းၸွမ်းတြႃးဝႃႈ။ ၵွပ်ႈပိူဝ်ႈၶဝ်ယုမ်ႇယမ်ၼိူဝ်သႃႇသၼႃႇ ယုမ်ႇယမ်ၼိူဝ်ၽြႃးပဵၼ်ၸဝ်ႈလႄႈ ၸင်ႇလႆႈၶဝ်ႈမႃးၼၼ်ႉၼႃႇ။ ၵွပ်ႈပိူဝ်ႈၶဝ်လႆႈမၵ်ႉတြႃး ၽူဝ်ႇတြႃးလႄႈ ၸင်ႇလႆႈၶဝ်ႈမႃးၼႂ်းသႃႇသၼႃႇ။ ၵွပ်ႈပိူဝ်ႈႁၵ်ႉၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈလႄႈ ၸင်ႇလႆႈၶဝ်ႈမႃးၼၼ်ႉ။ ၵွပ်ႈပိူဝ်ႈၼၼ် ၶဝ်လႆႈထွမ်ႇလႆႈယိၼ်းယဝ်ႉ ၶဝ်မႃးဢုပ်ႇၵၼ်ၼႃႇ ၵမ်းၼႆႉ ႁဝ်းတေယူႇၸွမ်းၵူၼ်းမဵဝ်းၼႆႉၼႆ တေသၢင်ႇထုၵ်ႇဝႃႈၼႆ။ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈ ႁဝ်းၶႂ်ႈမႃးယူႇမူၼ်ႈယူႇပျေႃႇလူး။ ပေႃးႁဝ်းမႃးယူႇမူၼ်ႈယူႇပျေႃႇ တႃႇပဵၼ်ၵူၼ်းႁိူၼ်းၼႆ ထႃႈၵႂႃႇယင်းလီလီဢေႃႈ။ ဢၼ်ၼႆႉ ႁဝ်းသမ်ႉမႃးယူႇၼႂ်းၽႃႈလိူင်သင်ႇၶၢၼ်းၼႆႉ ႁဝ်းသမ်ႉတေဢဝ်ၸႂ်ႁဝ်းဝႃႈတႄႉ ဢမ်ႇသၢင်ႇထုၵ်ႇယဝ်ႉ။ ပေႃးပဵၼ်လႆႈတႄႉ ႁဝ်းဢွၼ်ၵၼ်မိူဝ်းႁဵတ်းတြႃးယဝ်ႉ ႁဝ်းဢမ်ႇလီယူႇၸွမ်းၵူၼ်းမဵဝ်းၼႆႉၼႆ။ မိူဝ်ႈၵူၼ်းလိူင်ႇၵူၼ်းၸွမ်းသိၼ်ၸွမ်းထမ်းၼႆႉ ႁဝ်းယူႇၸွမ်းၶဝ်ၵေႃႈ ႁဝ်းတေပဵၼ်ၶဝ်ဢေႃႈ ထႅင်ႈဢိတ်းမႃးတႄႉ။ ၵွပ်ႈပိူဝ်ႈပဝ်ႉမၢႆႁဝ်းၼႆႉ တၢင်းယင်းဢၢၼ်းႁဝ်းၼႆႉ ႁဝ်းဢမ်ႇၸႂ်ႈလူဝ်ႇၸိူင်ႉၼႆၼႆဝႃႈ ၶဝ်ၵေႃႈဢုပ်ႇဢူဝ်းၵၼ်ၼႆ တူၵ်းလူင်းၵၼ်လႆႈဝႃႈ မိူဝ်ႈႁဝ်းမိူဝ်းဢွၼ်ၵၼ်ႁဵတ်းၵၢၼ်တြႃး ၵႃႈၼႆႉ ဢွၼ်ၵၼ်ၵႂႃႇၼႂ်းထိူၼ်ႇဝႃႈ။ ပေႃးဢွၼ်ၵႂႃႇၼႂ်းထိူၼ်ႇၼၼ်ႉ မီးၵတိသဵတ်ႈၸႃႇၼိူဝ်ၵၼ်ၼၼ်ႉၼႃႇ၊ မီးၵတိသဵတ်ႈၸႃႇၸိူင်ႉႁိုဝ်ၼႆ ႁဝ်းတေႁဵတ်းၵၢၼ်တြႃးႁိုင် ပေႃးလႆႈမၵ်ႉလႆႈၽူဝ်ႇၼႂ်းၸၢတ်ႈၼႆႉၵမ်းလဵဝ်။ ၵူၺ်းၵႃႈ ပေႃးတေဢဝ်ၸႂ်ႁဝ်းဝႃႈၼႆ ဢမ်ႇလႆႈၼႆဝႃႈ။ မဵဝ်းထမ်ႇမတႃႇၶွင်ၸႂ်ၼႆႉ မၼ်းတိုၼ်းၶၢၼ်ႉ မၼ်းတိုၼ်းၵူဝ်တၢႆ မၼ်းတိုၼ်းႁၵ်ႉတူဝ်ၵူဝ်တၢႆဝႃႈ။ ပေႃးပဵၼ်ၼၼ် ႁဝ်းၵေႃႈႁႃလွႆတီႈဢၼ်သုင်သုင် တီႈဢၼ်ၸၢင်ႈလူင်းလႆႈၼၼ်ႉ ႁဝ်းႁဵတ်းၶူဝ်လႆၶိုၼ်ႈၵႂႃႇ။ ပေႃးၶိုၼ်ႈယဝ်ႉၵေႃႈ ႁဝ်းတေတတ်းၶူၼ်လႆၼၼ်ႉလူင်းပႅတ်ႈ။ ပေႃးႁဝ်းဢမ်ႇပႆႇလႆႈမၢၵ်ႈတြႃး ၽူဝ်ႇတြႃး ႁဝ်းတိုၼ်းတေဢမ်ႇလူင်းလႆႈဢႃႈ၊ မၼ်းၵေႃႈဢမ်ႇၸၢင်ႈလူင်းဢႃႈ၊ လိူဝ်သေတေတၢႆယူႇတၢင်းၼိူဝ်ၼၼ်ႉၼႃႇ။ ၶဝ်ၵေႃႈႁၢင်ႈႁႅၼ်းၼႆလႄႈ ၶဝ်ၵေႃႈၶိုၼ်ႈ။ မိူဝ်ႈတေၶိုၼ်ႈၼၼ်ႉ သမ်ႉဝႃႈ ပေႃးၵေႃႉလႂ်ၽွမ်ႉၵေႃႈၶိုၼ်ႈၼႃႇ၊ ၵေႃႉလႂ်ဢမ်ႇၽွမ်ႉၵေႃႈ ပွၵ်ႈမိူဝ်းၵေႃႈ ဢမ်ႇပဵၼ်သင်ဝႃႈ။ ၵေႃႈၼႆ တင်းၸဵတ်းၸဝ်ႈၶဝ်ၵေႃႈ ၽွမ်ႉမိူၼ်ၵၼ်ၼႃႇ၊ ၶဝ်ၶိုၼ်ႈမိူဝ်းၼၼ်ႉၼႃႇ၊ ၶိုၼ်ႈမိူဝ်းၵေႃႈ မိူဝ်ႈၶဝ်တေတတ်းၶူၼ်လႆၶဝ်ၼၼ်ႉၵေႃႈ သမ်ႉထၢမ်ၵၼ်ၶိုၼ်းဝႃႈ ၵေႃႉလႂ်ဢမ်ႇပေႉၸႂ်ၵေႃႈ ပွၵ်ႈမိူဝ်းၵေႃႈလႆႈယူႇ ၼႆဝႃႈ။ ၵေႃႉလႂ်ၵေႃႈ ဢမ်ႇၶၢမ်ႇပွၵ်ႈဝႃႈ။ ၸဵတ်းၸဝ်ႈၼၼ်ႉ ၶဝ်ၵေႃႈ တႅပ်းတတ်းၼႆလႄႈ တူၵ်းလူင်းၸႂ်ၵၼ်ၼႆလႄႈ ဢဝ်တတ်းၶူၼ်လႆၼၼ်ႉလူင်းပႅတ်ႈလႄႈၵေႃႈ ဢွၼ်ၵၼ်ႁဵတ်းၵၢၼ်တြႃးၵမ်းၼႆႉ။ ယူႇၼႂ်းထိူၼ်ႇၼႂ်းပႃႇၼႂ်းႁူၺ်ႈ ဢမ်ႇၸၢင်ႈၵႂႃႇတုင်းသွမ်းၵိၼ်ၶဝ်ႈသွမ်းတီႈလႂ်ဢႃႈ၊ ဢမ်ႇၸၢင်ႈၵိၼ်ၼမ်ႉၵိၼ်ၶဝ်ႈတီႈလႂ်ဢႃႈ။ ဢဵၼ်းဢၢၼ်းတီႈလႂ်တြႃးၼႂ်းဝၼ်းၼႆႉၶိုၼ်းၼႆႉၵမ်းလဵဝ်ဢႃႈ၊ ပေႃးဢမ်ႇပႆႇလႆႈၵေႃႈ တၢႆၵေႃႈတိူင်းမၼ်းဢႃႈ။ ဢဝ်ဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇၼၼ်ႉ လူႇတၢၼ်းပၼ်ၽြႃးတြႃးသင်ႇၶႃႇ တၢႆၵေႃႈတိူင်းမၼ်းဢႃႈ၊ ၽွမ်ႉတႃႇတေတၢႆဢႃႈ။ ႁဝ်းၵႂႃႇယူႇၸွမ်းၵူၼ်းမဵဝ်းၼၼ်ႉၼႆႉ မၼ်းဢမ်ႇလီသေဢိတ်းဢႃႈ။ ဝၼ်းတၢႆႁဝ်းၼႆႉ တေမႃးမိူဝ်ႈလႂ် ဢမ်ႇတၼ်းႁူႉၼႆ ႁဵတ်းၸိူင်ႉၼႆၼႃႇ။ ပေႃးပဵၼ်ၼၼ်မႃး ၶဝ်ၵေႃႈဢွၼ်ၵၼ်ႁဵတ်းၵၢၼ်တြႃး ဢွၼ်ၵၼ်ႁဵတ်းၵၢၼ်တြႃးၼႆႉ ပေႃးထိုင်ၶမ်ႈၶိုၼ်းမႃး ထိုင်မိူင်းလႅင်းမႃးၼႆႉ မီးၸဝ်ႈပႃးၼိုင်ႈ ဢၼ်ထဝ်ႈလိူဝ်ပိူၼ်ႈၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆႉ မၼ်းၸဝ်ႈၵေႃႈ ၸင်ႇတေဝိၼ်သၢၼ်ႇၵႂႃႇ ၵႂႃႇတုင်းသွမ်း။ ပေႃးမၼ်းၸဝ်ႈသုင်းယဝ်ႉၼႆႉ ဢဝ်မႃးပၼ်ၶဝ် ႁႂ်ႈၶဝ်လႆႈသုင်းၸွမ်း။ ၶဝ်ၵေႃႈ ၸင်ႇတေဝႃႈ ႁဝ်းဢမ်ႇတူၵ်းလူင်းၵၼ်ဝႆႉ လွင်ႈသုင်းသွမ်းၼႆႉ။ ၸဝ်ႈႁဝ်းလႆႈၵေႃႈ သႃႇထုၸွမ်းမႃးဝႃႈ ၶႃႈၶဝ်ဢမ်ႇဢဝ်ၼႆ။ မၼ်းၸဝ်ႈၵေႃႈ မိူဝ်းယဝ်ႉ။ ၵေႃႈၼႆ ထႅင်ႈၸဝ်ႈၼိုင်ႈၼႆႉ မႃးၵျၢင်ႉတိုဝ်းၵမ်တြႃးၼႆႉ တူၵ်းပဵၼ်ဢၼႃႇၵၢမ်ႇၵႂႃႇ၊ သမ်ႉလႆႈဢၽိၺ်ႇၺႃႇၼင်ႇၵဝ်ႇ ဝိၼ်လႆႈ ၵႂႃႇႁႃတုင်းသွမ်းမႃးၵိၼ်ယဝ်ႉ သမ်ႉဢဝ်မႃးပၼ်ၶဝ်။ ၸဝ်ႈထဝ်ႈႁဝ်းယႃႇမဝ် တီႈၸဝ်ႈႁဝ်းတေဢဝ်ၼႆႉ မၼ်းဢမ်ႇၸႂ်ႈမဵဝ်းမၼ်း မၼ်းဢမ်ႇၸႂ်ႈပိူင်မၼ်း ႁဝ်းၵေႃႈဢမ်ႇလႆႈတူၵ်းလူင်းၵၼ်ဝႆႉ၊ ၶဝ်ၵေႃႈဢမ်ႇၵိၼ်ၼၼ်ႉၼႃႇ။ ပေႃးႁဵတ်းၸိူင်ႉၼၼ် ၼႂ်းၶၢဝ်းတၢင်းၶွင်ႁဝ်း 7 ဝၼ်းၼႆႉ ဢမ်ႇၵိၼ်ၶဝ်ႈၵိၼ်ၼမ်ႉသင်ၵေႃႈ ဢဝ်လွၼ်ႇပႅတ်ႈယဝ်ႉ တၢႆပႅတ်ႈမူတ်းယဝ်ႉ။ ပေႃးလွၼ်ႇပႅတ်ႈယဝ်ႉၵေႃႈ ယူႇမိူင်းၽီဢႃႈ။ လွင်ႈတၢင်းဢၼ်ၼႆႉၼႆႉ မၼ်းသမ်ႉပဵၼ်သၺ်ႇၺႃႇၸိူင်ႉႁိုဝ်လႃႇ။ သၺ်ႇၺႃႇတူဝ်ၼႆႉၼႆႉ မၼ်းၸွမ်းၸၢတ်ႈၼႆႉ ဢမ်ႇၵႃး ၵႂႃႇၸွမ်းထိုင်ၸၢတ်ႈၼႃႈ၊ သၺ်ႇၺႃႇၼၵ်ႉၶၼ်ႇထႃႇ ဢၼတ်ႉတႃႇၼၼ်ႉ။ ၵွပ်ႈပိူဝ်ႈသင်ၼႆ ၶဝ်သၺ်ႇၺႃႇၵၼ်ဝႆႉ တူၵ်းလူင်းၵၼ်ဝႆႉၼၼ်ႉၼႃႇ။ မိူၼ်ၼင်ႇၸဝ်ႈၶဝ်ၶတ်းၸႂ်ၵၢၼ်တြႃး မိူၼ်ၼင်ႇဢၼ်လႆႈဢွၼ်တၢင်းၵႂႃႇတြႃးၼၼ်ႉ ၵွပ်ႈပိူဝ်ႈမီးလွင်ႈတၢင်းသၺ်ႇၺႃႇၵၼ်ဝႆႉတႄႉ ၶတ်းၸႂ်ႁဵတ်းတင်းၶိုၼ်းၼႃႇ။ ၵွပ်ႈပိူဝ်ႈမီးၵတိသဵတ်ႈၸႃႇၼိူဝ်ၵၼ်ၼႆႉ မၼ်းၵေႃႈပဵၼ်သၺ်ႇၺႃႇဢၼ်ၼိုင်ႈ။ ၵွပ်ႈပိူဝ်ႈဢဝ်လွင်ႈတၢင်းသၺ်ႇၺႃႇတူဝ်ၼႆႉ ႁဵတ်းၵၢၼ်တြႃးၵႂႃႇတႄႉ ၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈတႅၼ်းပဵၼ်ဢၼႃႇၵၢမ်ႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၶတ်းၸႂ်ႁဵတ်းတႄႉႁဵတ်းၼႃႈလႄႈ ၵေႃႈတူၵ်းပဵၼ်ရႁၢၼ်းတႃႇ တူၵ်းပဵၼ်ဢၼႃႇၵၢမ်ႇၵႂႃႇ။ လိူဝ်သေထႅင်ႈႁႃႈၸဝ်ႈၼၼ်ႉၼႆႉၵေႃႈ ပေႃးၶဝ်တၢႆယဝ်ႉၼႆႉၵေႃႈ ၵႂႃႇႁွတ်ႈထိုင်မိူင်းၽီသဵင်ႈသဵင်ႈ။ ပေႃးႁွတ်ႈထိုင်မိူင်းၽီသဵင်ႈသဵင်ႈ ၵေႃႈပၢၼ်မိူဝ်ႈၽြႃးပဵၼ်ၸဝ်ႈၵေႃးတမယဝ်ႉၼႆႉ ၶဝ်ၸင်ႇတေမႃးၵိူတ်ႇၶိုၼ်းၼႃႇ။ ၸင်ႇဝႃႈ ပေႃးၵူၼ်းတၢႆပဵၼ်ၽီၼၼ်ႉၼႃႇ ဢတ်ႉတတၢႆပဵၼ်ဢရိယႃႇၼၼ်ႉၼႃႇ။ မိူၼ်ၼင်ႇၶဝ်သွင်ၸဝ်ႈၼၼ်ႉ ဢတ်ႉတတၢႆယဝ်ႉၼႃႇ ၵိလေႇသႃႇၵွႆပႅတ်ႈယဝ်ႉၼႃႇ။ မိူၼ်ၼင်ႇၸဝ်ႈရႁၢၼ်းတႃႇၼၼ်ႉၼႆႉ ၵိလေႇသႃႇ ႁဵင် 500 ၼၼ်ႉ ၵွႆပႅတ်ႈဢႃႈ။ ဢၼ်ၸဝ်ႈထူၼ်ႈသွင်ၼၼ်ႉ ၵိလေႇသႃႇ ဢၼ် 10 တူဝ်ၼႆႉ ၵွႆပႅတ်ႈပႅတ်ႇတူဝ် ၵိုတ်းသွင်တူဝ် ပဵၼ်ဢၼႃႇၵၢမ်ႇ ၵႂႃႇယူႇၼႂ်းမိူင်းသၢမ်ပုၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေမီးလွင်ႈပႃႇႁိယၼႆႉ ၸဝ်ႈၵုမႃႇရၵတ်ႉသပၼႆႉ ၶုၼ်ႁေႃၶမ်းၼႃႇ မၼ်းမီးလၢႆၸဝ်ႈ ဢၼ်ၶဝ်ႁႃႈၸဝ်ႈၼႆႉ လူင်းမႃးၵိူတ်ႇၶိုၼ်းသဵင်ႈသဵင်ႈ ၶဝ်ၵေႃႈလႆႈတြႃးၵႂႃႇ ႁင်းၽႂ်ႁင်းမၼ်း။ ယွၼ်ႉပိူဝ်ႈၼၼ်ၼႆႉ ဢဝ်လွင်ႈတၢင်းသၺ်ႇၺႃႇတူဝ်ၼႆႉ တီႈဢၼ်ၶဝ်လႆႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉ တီႈဢၼ်ၶဝ်လႆႈၵျၢင်ႉတိုဝ်းၵမ်တြႃးဝႆႉၼၼ်ႉ မိူၼ်ၼင်ႇၸဝ်ႈပႃႇႁိယၼၼ်ႉ ဢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၸဝ်ႈပႃႇႁိယၼၼ်ႉ ႁိူဝ်းမၼ်းတႅၵ်ႇၵႂႃႇလႄႈ မၼ်းၸင်ႇတေ လႆႈမႆႉပွတ်းၼိုင်ႈၼႆလႄႈ ၶူဝ်းမၼ်းၵေႃႈ လွၼ်ႈပႅတ်ႈၼႆလႄႈ မၼ်းၸင်ႇတေမႃးယူႇၼႂ်းၽင်ႇၼမ်ႉပၢင်ႇလၢႆႇၼႆႉ မၼ်းၵႂႃႇယွၼ်းပိူၼ်ႈၵိၼ်ၼႆၵေႃႈ ပိူၼ်ႈသမ်ႉယုမ်ႇဝႃႈ မၼ်းပဵၼ်ရႁၢၼ်းတႃႇၼႆ ႁဵတ်းၸိူင်ႉၼၼ်ၵေႃႈ မၼ်းၵေႃႈဢဝ်လွင်ႈတၢင်းဢၼ်ၼၼ်ႉ လဵင်ႉဢသၢၵ်ႈသၢႆၸႂ်မၼ်းၼႆလႄႈ ၸင်ႇတေမီးဢူၺ်းၵေႃႉ ဢၼ်ပဵၼ်ၸဝ်ႈဢၼႃႇၵၢမ်ႇၼၼ်ႉ မႃးတိူၼ်သတိမၼ်း ၸၢတ်ႈလင်ပၢၼ်ၵွၼ်ႇၼႆႉ ႁဝ်းလႆႈႁဵတ်းၵၢၼ်တြႃးမႃးၸွမ်းၵၼ် မိူဝ်ႈလဵဝ် ၽြႃးပဵၼ်ၸဝ်ႈပွၵ်ႈမႃးယဝ်ႉဢႃႈ ၸဝ်ႈၵုမ်ႇၵႃႈမႃးႁဵတ်းၸဝ်ႈမျၢတ်ႈပွမ်ယူႇ ရႁၢၼ်းတႃႇ တြႃးပဵၼ်ႁိုဝ် ၸဝ်ႈၵေႃႈဢမ်ႇႁူႉ။ ပေႃးပဵၼ်ၼၼ်ၵေႃႈ တႆးၵေႃႉဢၼ်ပဵၼ်သၢင်ၼၼ်ႉၼႃႇ မႃးသူၼ်းမၼ်းၼႆၵေႃႈ မၼ်းၵေႃႈ ပေႃးလႆႈယိၼ်းၸိုဝ်ႈဝႃႈ ပုတ်ႉထယဝ်ႉၼႆၵေႃႈ မၼ်းၵေႃႈဢဝ်ၵႂႃႇတင်းၶိုၼ်း ၼႂ်း 120 ယူႇၸၼႃႇၼႆႉ။ ပေႃးလႆႈၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ သဵင်တီႈဢၼ်မိူဝ်ႈလႆႈယိၼ်းယူႇၼၼ်ႉ ပႃႇႁိယ မၼ်းမီးသဵင်ပိူၼ်ႈ သဵင်ၵဝ် သဵင်ႁဝ်း သဵင်ၵဝ် ႁၢင်ႈတီႈဢၼ်မိူဝ်ႈလႆႈႁၼ်ယူႇၼၼ်ႉၼႆႉၵေႃႈ မီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၵဝ် ႁၢင်ႈၶဝ် ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈလၢႆလၢႆၵူၺ်း၊ သဵင်ၼၼ်ႉၵေႃႈ ပဵၼ်သဵင်လၢႆလၢႆၵူၺ်း၊ ဢမ်ႇမီးသဵင်ၵူၼ်းယိင်းၵူၼ်းၸၢႆး၊ ဢမ်ႇမီးသဵင်သတ်းသဵင်ၵူၼ်း၊ ဢမ်ႇမီးသဵင်ၶဝ်သဵင်ႁဝ်းသဵင်ၵဝ်သဵင်ၵဝ်၊ မၼ်းပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပႃႇႁိယ ၸင်ႇတေတူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ်။ ဢၼ်ၼႆႉၵေႃႈ ပိုင်ႈဢိင်လိူဝ်သင်ၼႃႇ၊ ပိုင်ႈဢိင်ၼႂ်းသၼ်ႇၺႃႇၼၼ်ႉ။ သၼ်ႇၺႃႇဢၼ်တူဝ်ၸဝ်ႈၵဝ်ႇ တီႈလႆႈႁဵတ်းဝႆႉ လႆႈၵျၢင်ႉတိုဝ်းၵမ်ဝႆႉ မိူဝ်ႈၽဝမိူဝ်ႈပၢၼ်သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၵတ်ႉသပ လႆႈဢထိထၢၼ်ႇၼိူဝ်ၵၼ်ဝႆႉ တွင်းၶိုမ်းလွင်ႈတၢင်းဢထိထၢၼ်ႇၼိူဝ်ၵၼ်ဝႆႉ ၶတ်းၸႂ်ႁဵတ်းၵၢၼ်တြႃးၵွၼ်ႇ ၵေႃႈပေႃးလႆႈထူပ်းတြႃးလႆႈတြႃး။ ဢၼ်ၼႆႉႁဝ်းဝႃႈ ဢဝ်လွင်ႈသၼ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ မႃးသပ်းလႅင်း။ ၸင်ႇဝႃႈ ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈလီ မၼ်းပဵၼ်တြႃးၼႆႉ မၼ်းမီး။ ၵွပ်ႈပိူဝ်ႈၼၼ် မၼ်းမီးလၢႆၸဝ်ႈလၢႆပႃး ၼင်ႇၵဝ်ႇ ဢၼ်ပိုင်ႈဢိင်လိူဝ်သေသၼ်ႇၺႃႇယဝ်ႉလႄႈ လႆႈတြႃးထူးတြႃးမျၢတ်ႈၵႂႃႇၼၼ်ႉ ၸင်ႇဝႃႈ သၼ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵူၺ်းၵႃႈ သၼ်ႇၺႃႇဢၼ်တီႈဢၼ်ႁဝ်းလႆႈမႃးထူပ်းမႃးၺႃးၼႆႉ ပဵၼ်သၼ်ႇၺႃႇပရမတ်ႉ။ ၵူၺ်းၵႃႈ သၼ်ႇၺႃႇမဵဝ်းဢမ်ႇလီၼႆႉ ဢမ်ႇလီဝူၼ်ႉၼင်ႇၵဝ်ႇ။ မၼ်းဢမ်ႇၸႂ်ႈပဵၼ်တြႃး။ သၼ်ႇၺႃႇႁဝ်းတွင်းၵိုမ်းဝႆႉ လွင်ႈဢၼ်တီႈမၼ်းတေပဵၼ်လွင်ႈတၢင်း ပိူၼ်ႈၼိပ်ႉၸၢၵ်ႈႁဝ်း ႁဝ်းၼိပ်ႉၸၢၵ်ႈပိူၼ်ႈ၊ ပိူၼ်ႈလီလိူဝ်ႁဝ်း ႁဝ်းလီလိူဝ်ပိူၼ်ႈ၊ ပိူၼ်ႈပဵင်းႁဝ်း ႁဝ်းပဵင်းပိူၼ်ႈ၊ ပိူၼ်ႈၵျႃႉလိူဝ်ႁဝ်း ႁဝ်းၵျႃႉလိူဝ်ပိူၼ်ႈ ၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၵုသူဝ်ႇသဵင်ႈသဵင်ႈ။ ပေႃးသၼ်ႇၺႃႇတီႈဝႃႈ ဢေႃႈ ပေႃးၵဝ်ဢမ်ႇလႆႈတြႃးၼႆ ၵဝ်တိုၼ်းတေဢမ်ႇၸူး၊ ၵဝ်တေႁဵတ်းႁႂ်ႈမၼ်းလႆႈ၊ ၵဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉယဝ်ႉ။ ၼႂ်းၸၢတ်ႈၼႆႉတႄႉ ပေႃးဢမ်ႇလႆႈၼႆ ၵဝ်တိုၼ်းတေဢမ်ႇဢဵၼ်ဢၢၼ်းတၢႆ၊ ၵဝ်တေၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ၼၼ်ႉၵေႃႈပဵၼ်သၼ်ႇၺႃႇဢၼ်လီဢၼ်ၼိုင်ႈ၊ သၼ်ႇၺႃႇဢၼ်လီဢၼ်ၼိုင်ႈ။ ၸၢတ်ႈၼႃႈမႃးၼႆႉ ၵဝ်တေထူပ်းဢမ်ႇထူပ်းၵေႃႈဢမ်ႇႁူႉ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ။ ၸၢတ်ႈၼႆႉတႄႉ ၵဝ်ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆၵေႃႈ ၵဝ်တေၶတ်းၸႂ်ႁဵတ်းႁႂ်ႈမၼ်းပေႃးထိုင်တီႈထိုင်တၢင်း။ လူဝ်ႇလႆႈမီးယူႇ သၼ်ႇၺႃႇတူဝ်ၼႆႉ။ သၼ်ႇၺႃႇဢၼ်မၢႆတွင်းတီႈႁဵတ်းႁႂ်ႈၼိပ်ႉၸၢၵ်ႈပိူၼ်ႈ ၼိပ်ႉၸၢၵ်ႈႁဝ်း ထၢင်ႇလဵၵ်ႉပိူၼ်ႈ ထၢင်ႇယႂ်ႇႁဝ်း ၸိူဝ်းၼႆႉ မၼ်းပဵၼ်ၶွင်တီႈၼိပ်ႉၸၢၵ်ႈၵၼ်၊ မၼ်းပဵၼ်ယၢၼ်ႇသူႇၵၼ်ၵူၺ်း။ ၵူၺ်းၵႃႈ ႁဝ်းထုၵ်ႇလီဢဝ်မႃးသႂ်ႇဢူၵ်းသႂ်ႇၸႂ်ၼၼ်ႉ လွင်ႈတၢင်းဝႃႈ ဢၼ်ႁဝ်းၶဝ်ႈမႃးၼႆႉ ၶဝ်ႈမႃးၵွပ်ႈပိူဝ်ႈသင်၊ ၶႂ်ႈပိူၼ်ႈမႃးယွင်ႈဢၢမ်းမႃး၊ ၶႂ်ႈမီးၸိုဝ်ႈမီးသဵင်ဢႃႈ၊ ၶႂ်ႈမီးလၢပ်ႈလႃႇၽႃႉ ဢမ်ႇၸႂ်ႈ၊ ၶႂ်ႈပဵၼ်ၽူႈဢွၼ်ႁူဝ် မေႃသင်ႇမေႃသွၼ် ၶႂ်ႈပဵၼ်ၶူးၵမ်ႇမထၢၼ်းပိူၼ်ႈ ဢမ်ႇၸႂ်ႈ။ ၶဝ်ႈမႃးပုၼ်ႈတႃႇ တႃႇတေပူၼ်ႉတုၵ်ႉၶ တႃႇတေႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ် ၼႆႉ ႁဝ်းလူဝ်ႇလႆႈမီးၼၼ်ႉၼႃႇ ပဝ်ႉမၢႆႁဝ်း။ ပေႃးႁဝ်းဢမ်ႇမီးပဝ်ႉမၢႆ ဢမ်ႇလႆႈ။ ၵူၼ်းႁဝ်းၼႆႉ ၵိူတ်ႇမႃး တွင်ႈမီးပဝ်ႉမၢႆ တွင်ႈမီးၶေႃႈယိူင်းဢၢၼ်း ပိူၼ်ႈႁွင်ႉဝႃႈ သၼ်ႇတၼၼ်ႉ။ ၼႂ်းသၼ်ႇၺႃႇၼၶၼ်ႇထႃႇ ဢၼတ်ႉတၼႆႉ မၼ်းၼမ်ၼႃႇ ပေႃးဝႃႈ ၵူၺ်းၵႃႈ သၼ်ႇၺႃႇဢၼ်တီႈဢၼ်ႁဝ်းထုၵ်ႇလီႁူႉလႄႈ ႁဝ်းထူပ်းလႆႈၵူႈဝၼ်းၵူႈၶိုၼ်းၼႆႉ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၸဵပ်းမိူၼ်ၼၼ် ၸဵပ်းတီႈၵဝ်ႇ ၸဵပ်းတီႈလဵဝ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁဝ်းလူဝ်ႇပေႉမၼ်းလႆႈ ႁဝ်းလူဝ်ႇၽၢၼ်ႇမၼ်းလႆႈ။ မၼ်းၸဵပ်းၵိူဝ်ႇၵေႃႈယဝ်ႉ ႁဝ်းယႃႇပေၵူဝ်မၼ်း ယႃႇပေၽိုၼ်ႉလႃးလႃး ယႃႇပေၶႂ်ႈပေႃးလႃးလႃး ယႃႇပေၶႂ်ႈၵူဝ်လႃးလႃး။ ၵွပ်ႈပိူဝ်ႈသင်ၼႆ မၼ်းတႅင်း မၼ်းယႃႉ မၼ်းၵဝ်းလႃႇ မၼ်းမီးဢၼ်ယႃႉႁဝ်းၼမ်ဢႃႈ။ ဢတ်ႉတၼွၵ်ႈၵေႃႈယႃႉ ဢတ်ႉတၼႂ်းၵေႃႈၵဝ်း ၸူႇလႃႇၼႆႉ မၼ်းပူၼ်ႉယၢပ်ႇဢိတ်းၼိုင်ႈ။ ၸင်ႇဝႃႈ ၼင်ႇႁိုဝ်လႄႈ မၼ်းတေပူၼ်ႉငၢႆႈငၢႆႈၼၼ်ႉၼႆႉ ႁဝ်းၵေႃႈသမ်ႉတေလႆႈသၢင်ႈလၢင်းတူဝ် သၢင်ႈလၢင်းၸႂ်ႁဝ်းၶိုၼ်း။ ႁဝ်းယၢမ်ႈမီးၸိူဝ်းဝႆႉ ႁဝ်းယၢမ်ႈၽိတ်းသင်ဝႆႉ ၼႂ်းဝၼ်းမိူဝ်ႈၼႆႉ လႄႈသင် မိူဝ်ႈပူၼ်ႉမႃးလႄႈသင် ႁဝ်းၵေႃႈသမ်ႉလူဝ်ႇလႆႈဝႆႉၸႂ် မိူၼ်ၼင်ႇၵူၼ်းၼႂ်းလူၵ်ႈလေႃးၵ လူင်တင်းသဵင်ႈၼႆႉ။ ပေႃးပဵၼ်ၽူႈယိင်းၼႆႉ ဝႆႉမိူၼ်မႄႈႁဝ်းသဵင်ႈသဵင်ႈ၊ ပေႃးပဵၼ်ၽူႈၸၢႆးၼႆႉ ဝႆႉမိူၼ်ပေႃႈႁဝ်းသဵင်ႈသဵင်ႈ။ ၸႂ်ႁဝ်းၼၼ်ႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ပိူၼ်ႈထူမ်ႇလူင်းထူမ်ႇသႂ်ႇ ပိူၼ်ႈၶီႈသႂ်ႇယဵဝ်ႈသႂ်ႇၵေႃႈ ၽႅၼ်ႇလိၼ်မိူင်းၼႆႉ ဢမ်ႇတွၼ်းပွင်ႉတွၼ်းၶၢင်း။ ႁဝ်းမီးမဵတ်ႉတႃႇၼၼ်ႉ ဢမ်ႇလိူၵ်ႈတီႈယူႇ ဢမ်ႇလိူၵ်ႈၵေႃႉ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းတေပၼ်လႆႈတီႈဢၼ်မၼ်းၸိူၵ်ႈ ဢၼ်မၼ်းထုၵ်ႇၸႂ်ၵူၺ်း၊ ဢၼ်မၼ်းထုၵ်ႇၸႂ် မၼ်းတိုၼ်းဢမ်ႇၶႂ်ႈပၼ်။ ၵွပ်ႈပိူဝ်ႈၼၼ် ႁဝ်းသမ်ႉတေလႆႈပဵၼ်လွင်ႈတၢင်းလႅၵ်ႈလၢႆႈ၊ ႁဝ်းတေႁဵတ်းႁႂ်ႈႁဝ်းၸႂ်ႁဝ်းၸိုၼ်ႈပွတ်ႇၶၢဝ်သႂ်၊ ယႃႇပေမီးလွင်ႈတၢင်းၶွင်ႈၶမ်ၸႂ်ဢၼ်လႂ်၊ တေလႆႈမေႃပွႆႇဝၢင်းၶႂၢင်း၊ တေလႆႈသူင်ႇပၼ် ၵုသူဝ်ႇမဵတ်ႉတႃႇ တီႈဢၼ်ႁဝ်းလႆႈႁဵတ်းၵၢၼ်လီၼႆႉ ႁႂ်ႈၶဝ်ပေႃးလႆႈၵတ်းယဵၼ်။ ပေႃးၸိူင်ႉၼႆၵေႃႈ ၸၢင်ႈမေႃၽၢၼ်ႇပူၼ်ႉၵႂႃႇၼၼ်ႉၵေႃႈ ၵွပ်ႈပိူဝ်ႈ ပေႃးမႃးၶမ်ဝႆႉတီႈ သၺ်ႇၺႃႇၼၶၼ်ႇထႃႇၼႆႉ မၼ်းလိူဝ်ၸႂ်တႄႉတႄႉ ပေႃးဢမ်ႇႁူႉလၢႆးမၼ်း။ ၵူၺ်းဝႃႈ ပေႃးႁူႉလၢႆးမၼ်းၼႆၵေႃႈ ပေႃးႁဝ်းယိူၼ်ႉလႆႈၼႆၵေႃႈ ၵၢမ်ႇဢၼ်တီႈလႆႈႁဵတ်းမႃးၼၼ်ႉ မၼ်းၶၢတ်ႇပႅတ်ႈတီႈၼၼ်ႈ။ ဢမ်ႇသင်ႇထုၵ်ႇမႃးၼႆၵေႃႈ မၼ်းၸမ်ဢႃႈၼၼ်ႉ မၼ်းၸမ်မၢၵ်ႈၸမ်ၽူဝ်ႇ။ ပေႃးမၼ်းၵိုင်ႉၵၢင်ႉ ပေႃးႁဝ်းပွႆႇၽႃႈဝၢင်းလႆႈၼႆၵေႃႈ ၵမ်ႈၼမ်တႄႉ မၼ်းတေပဵၼ်ဝေႇတၼႃႇလူင်လူႉဢွၼ်တၢင်းၵွၼ်ႇၼႃႇ မၼ်းတေၶဝ်ႈမၵ်ႉၽူဝ်ႇလႆႈ။ ပေႃးဝေႇတၼႃႇဢွၼ်ႇ ဝေႇတၼႃႇဢိတ်းၼၼ်ႉ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးႁဝ်းယၢၵ်ႈႁႂ်ႈလူႉၵႂႃႇၼႆႉ ပဵၼ်ပိူင်ၼိုင်ႈ။ ပေႃးႁဝ်းယၢၵ်ႈႁႂ်ႈလႄႈ မၼ်းလူႉၵႂႃႇ မၼ်းယင်းတိုၵ်ႉၶမ်ဝႆႉဢိတ်းဢွတ်းယူႇၼၼ်ႉ ပဵၼ်ဝေႇတၼႃႇဢွၼ်ႇ။ ၵေႃႈၼႆ ပေႃးႁဝ်းတူၺ်းလႄႈ မၼ်းလူႉၵႂႃႇၵမ်းလဵဝ် ဢမ်ႇၶမ်သေဢိတ်းၼၼ်ႉ ပေႃးဝေႇတၼႃႇလူင်။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ႁဝ်းႁဵတ်းၵၢၼ်တြႃးၵႂႃႇ မၼ်းၵေႃႈ ဢမ်ႇပႆႇသုတ်းတိူဝ်ႉၼင်ႇၵဝ်ႇ။ တေႃႇထိုင် ၸႂ်ပေႃးတေပုတ်း ၸႂ်ပေႃးတေၶၢတ်ႇ ပေႃးၶႂ်ႈတၢႆ ၶႂ်ႈတၢႆပဵၼ်ၵမ်းဢႃႈ ပေႃးမၼ်းၽၢၼ်ႇဝေႇတၼႃႇလူင်ယဝ်ႉၵေႃႈ မၼ်းဢမ်ႇၸႂ်ႈဝႃႈတေယဝ်ႉ။ ပေႃးမၼ်းၽၢၼ်ႇယူႇၵေႃႈ တေလႆႈၽၢၼ်ႇၸႂ်ထႅင်ႈ ၽၢၼ်ႇၸဵပ်းထႅင်ႈၵမ်း။ တေႃႇထိုင်မၼ်းပေႃးဢမ်ႇမီးသင်ဢႃႈ ၼႂ်းလူၵ်ႈလေႃးၵႃႉလူင်ၼႆႉ ဢမ်ႇမီးဢၼ်လႂ်တိတ်းၶွင်ႈၶမ်ၸႂ်ဢႃႈ။ ဢမ်ႇမီးလွင်ႈတၢင်းၸႂ်ဢုပႃႇတၢၼ်ႇ ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇဢၼ်လႂ် ၼႂ်းလူၵ်ႈလေႃးၵႃႉၼႆႉ ဢမ်ႇမီးၽႂ်ၵေႃႉဝႃႈ။ ဢၼ်မၼ်းမီးၼႆႉ မၼ်းတိုၵ်ႉၵဝ်းၼႃႇ။ ပေႃးမိူဝ်ႈလႂ်ၼႆႉ မၼ်းဢမ်ႇမီးၽႂ်ၵဝ်းဢႃႈ ၵိုတ်းၵဝ်ၵေႃႉလဵဝ်ၵူၺ်းဢႃႈ။ ၵဝ်ယွမ်းၸုၼ်ႉဢႃႈ ၵဝ်ယွမ်းတၢႆဢႃႈ။ ဢမ်ႇမီးၽႂ်ဢႃႈ။ ၵဝ်ႁတ်းဢႃႈ တႃႇတေယၢင်ႈၵႂႃႇတၢင်းၼႃႈၼႆႉ တႃႇတေလူႇ တႃႇတေဢဝ်ဢသၢၵ်ႈလႅၵ်ႈဢဝ်ၼႆႉ ၵဝ်တိုၼ်းႁတ်းဢဝ်ဢႃႈ။ ပိူၼ်ႈႁွင်ႉဝႃႈ ပရမတ်ႉထပႃႇရမီႇၼႃႇ။ ပေႃးပဵၼ်ၸိူင်ႉၼၼ် မိူဝ်ႈၼၼ်ႉၼႃႇ မၼ်းတေၶၢတ်ႇမိူဝ်ႈၼၼ်ႉ။ ပေႃးမၼ်းၶၢတ်ႇမိူဝ်ႈၼၼ်ႉၵေႃႈ မၼ်းၵေႃႈၶဝ်ႈၵႂႃႇၽင်ႇပုၼ်ႉ ၶၢမ်ႈပူၼ်ႉၵႂႃႇၼႂ်းၵႃႇမေႃးၶ ၼႂ်းၵၢင်ၵႄႈ ၼႂ်းမေႃးၶၼႆႉ မၼ်းတိုၼ်းမီးဢၼ်ယႃႉဢၼ်ၵဝ်းၼမ်။ ၵူၺ်းၵႃႈ ႁဝ်းၵေႃႈတေလႆႈၽၢၼ်ႇ ၸုၼ်ႉၵႂႃႇပဵၼ်ဢၼ်ပဵၼ်ၶၼ်ႈပဵၼ်တွၼ်ႈ။ ယိင်ႈဢၼ်ႁဝ်းပွႆႇဝၢင်းလႆႈၼမ်ၵႃႈႁိုဝ်ၼႆၵေႃႈ မၼ်းၵတ်းယဵၼ်ၶႃႈၼၼ်ႉ။ မၼ်းတိုၼ်းမီးလွင်ႈတၢင်းမႆႈၸႂ် ၼိုင်ႈၵေႃႉၼိုင်ႈမဵဝ်း ဢမ်ႇမိူၼ်ၵၼ်။ မၢင်ၵေႃႉမႆႈၸႂ်လုၵ်ႈ မႆႈၸႂ်လၢၼ်၊ မၢင်ၵေႃႉမႆႈၸႂ်ႁေႃၸႂ်ႁိူၼ်း၊ မၢင်ၵေႃႉမႆႈၸႂ်ၸိူဝ်ႉၸႂ်ၸၢတ်ႈၸႂ်ၶိူဝ်းၼႃႇ၊ မၢင်ၵေႃႉၸႂ်ႁၵ်ႉၶိူဝ်း ၸႂ်ႁၵ်ႉၸိူဝ်ႉၸၢတ်ႈၼမ်လူး။ ပေႃးၵဝ်ႁဵတ်းၵၢၼ်တြႃး ပေႃးၵဝ်ၵႂႃႇၼိပ်ႉပၢၼ်ႇၼႆႉ ၶိူဝ်းႁဝ်းတေႁၢႆဢဝ်ၼႆၵေႃႈ ၸၢင်ႈမီးၼႃႇၵူၼ်း။ ပေႃးဢၼ်ၸႂ်ႁဝ်းၸပ်းၸိူဝ်ႉၸပ်းၶိူဝ်းၼႃႇ ပေႃးၵဝ်ၵႂႃႇဢဝ်ၼႆ လုၵ်ႈၵဝ်လူးၼႆႉ ပေႃးၵဝ်တၢႆဢဝ်ၼႆ လုၵ်ႈၵဝ်တေႁဵတ်းႁိုဝ်၊ ႁိူၼ်းၵဝ်ၽႂ်တေတူၺ်း၊ သူၼ်ၵဝ်ၽႂ်တေတူၺ်း၊ ၸိူဝ်ႉၶိူဝ်းၵဝ်တေႁၢႆမူတ်းဢႃႈ။ ၼႆႉမၼ်းပဵၼ်လွင်ႈတၢင်း ဢၼ်ႁႄႉႁပ်ႉတပ်ႉသဵၼ်ႈတၢင်းၼိပ်ႉပၢၼ်ႇၼႆႉသေ မၼ်းလူဝ်ႇမီးသင်သေဢၼ်ၼၼ်ႉ လူဝ်ႇႁတ်းၸုၼ်ႉၵူႈၸိူဝ်ႉၵူႈလွင်ႈၵူႈမဵဝ်းဢႃႈ။ မိူၼ်ၵူၼ်းႁေႃးမၼ်းထူပ်းမႃးၵေႃႈ ပဵၼ်ၼၼ်ၼင်ႇၵဝ်ႇ။ ပေႃးႁတ်းၸုၼ်ႉတူဝ် ၸုၼ်ႉသင်လဵပ်ႈလွႆးဢဝ်ၼႆ ပေႃးမိူဝ်ႈမၼ်းတေၶဝ်ႈတႄႉတႄႉၼႆ မၼ်းတေတၢႆတႄႉတႄႉ။ မိူၼ်ႁဝ်းယၢမ်ႈတၢႆမႃး လၢႆပၢၵ်ႇလၢႆႁဵင်လၢႆမိုၼ်ႇလၢႆသႅၼ်ၸၢတ်ႈဢႃႈ။ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းၼၼ်ႉၼႆ မၼ်းတိုၼ်းတေတၢႆတႄႉတႄႉ။ ပေႃးမၼ်းတေတၢႆတႄႉတႄႉၼႆ ဢၼ်ပဵၼ်လုၵ်ႈႁဝ်း ပဵၼ်ပေႃႈပဵၼ်မႄႈႁဝ်း ပဵၼ်ၼႃႈတီႈလၵ်းထၢၼ် တီႈႁဝ်းလႆႈႁဵတ်းလႆႈႁႃဝႆႉ ၶိုၼ်ႈမႃးၵမ်းလဵဝ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ဢၼ်လိုၵ်ႉလိုၵ်ႉမၼ်းတိုၼ်းမီးၼႃႇ ၵူၼ်းႁဝ်းၼႆႉ တေတၢႆတႄႉဢဝ်ဢႃႈ။ မၼ်းမိူၼ်ၼင်ႇမႃးမီးယၢင်ႇမႃးမွၵ်ႇဝႃႈ တေတၢႆဢဝ်ဢႃႈ။ ပေႃးမိူဝ်းၵေႃႈတၢႆၼၼ်ႉၼႃႇ။ ပေႃးတၢႆဢဝ်ၼႆ ဢၼ်ၶဝ်ၸိူဝ်းၼႆႉ ႁဝ်းတေႁဵတ်းႁိုဝ်။ ၶဝ်ဢမ်ႇပႆႇပေႉတူဝ်တူဝ်လုၵ်ႈၼႆႉ တေလႆႈႁဵတ်းၸိူင်ႉႁိုဝ်။ ပေႃႈလူးမႄႈလူး ၽႂ်တေတူၺ်း။ ႁိူၼ်းၼႆႉလူး ဢမ်ႇသေလၢႆဢႃႈ ဢၼ်လႆႈသိုဝ်ႉလႆႈႁဵတ်းဝႆႉၼၼ်ႉ ၼႃႈတီႈၵၢၼ်ငၢၼ်းတိုၵ်ႉၼုမ်ႇလူး တေတၢႆႁႃႉၼႆ မၼ်းမႃးၵူႈၸိူဝ်ႉၵူႈသမ်ႇသႅၼ်းပိူင်ဢႃႈ။ ဢၼ်ၸၢင်ႈမႃးယႃႉၵဝ်းႁဝ်းၼၼ်ႉ မိူၼ်ႁဝ်းတိုၵ်ႉတေၶၢမ်ႈႁွင်ႈဢႃႈ။ ၵေႃႈၼႆ ပေႃးႁဝ်းဢမ်ႇတႅပ်းတတ်းသိၼ်ၸႂ်ၼႆၵေႃႈ ၸႂ်ႈတႄႉၼႆ ထွႆပွၵ်ႈၶိုၼ်းၵမ်းလဵဝ် ဝႆးဝႃႈဝႆးဢႃႈ တေၶိုၼ်းသိုပ်ႇၵႂႃႇၼႆ ဢမ်ႇငၢႆႈငၢႆႈဢႃႈ။ ဢၵျူဝ်းတေလႆႈမႃးယႃႉၼႆၶိုၼ်းၼႆ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵူၺ်းၵႃႈ ပေႃးႁဝ်းဢဝ်ၺၢၼ်ႇပိင်ႇၺႃႇ ႁဝ်းဝူၼ်ႉထတ်းသၢင်တူၺ်းလီလီ ဝူၼ်ႉသိုဝ်ႈလႃႈ ႁဝ်းမီးလုၵ်ႈၵေႃႈယဝ်ႉ ၼႃႈတီႈပုၼ်ႈၽွၼ်းပေႃႈမႄႈၼႆႉ ႁဝ်းလဵင်ႉလူလုမ်းလႃးၶဝ်လႄႈ ပေႃးထိုင်တီႈၶဝ် ပေႃးႁူလီတႃလီဢႃႈ ႁဝ်းယႃႇပေဝႃႈပေႉတူဝ်တိူဝ်ႉ။ ၶဝ်ၵေႃႈႁူလီ ဢၼ်ႁဝ်းလဵင်ႉလူလုမ်းလႃး ယူႇၼႂ်းတွင်ႉမႃးၵေႃႈ ႁဝ်းၵေႃႈလုမ်းလႃးလီလီ ဢမ်ႇၸႂ်ႈဝႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ် ဢမ်ႇၸႂ်ႈ။ တေႃႇထိုင်ၶဝ်ပေႃးၵိူတ်ႇမႃး ၼၼ်ႉၶိုဝ်း ၶဝ်တေဢမ်ႇၸဵပ်း ဢမ်ႇပူၺ်ႇ ဢမ်ႇမႆႈ ဢမ်ႇၶႆႈ ဢမ်ႇၼၢဝ်ၼၼ်ႉ ၼၼ်ႉၶိုဝ်း ၶဝ်ပေႃးတေႁူလီတႃလီ ၼၼ်ႉၶဝ်ပေႃးတေမီးပိင်ႇၺႃႇတၢင်းႁူႉ ၶဝ်ပေႃးတေမေႃၵိၼ်ၶဝ်ႈၵိၼ်ၼမ်ႉ ပေႃးတေႁူႉလွင်ႈလီလွင်ႈထုၵ်ႇလွင်ႈၸႃႉၼၼ်ႉၼႆၵေႃႈ ႁဝ်းမီးပုၼ်ႈၽွၼ်းသွၼ်ပၼ်ၶဝ်ယဝ်ႉ။ တိူၵ်ႈတိူၵ်ႈဝႃႈ ၶဝ်လႆႈမႃးလိူၼ်ၼိုင်ႈၵေႃႈ ပွင်ႇဝႃႈပုၼ်ႈၽွၼ်းႁဝ်းၼႆႉၵေႃႈ လႆႈတဵမ်ထူၼ်ႈၼင်ႇၵဝ်ႇ။ ဢၼ်ႁဝ်းလုမ်းလႃးမႃးၼႂ်းၶၢဝ်းတၢင်း ၼႂ်းတွင်ႉႁဝ်း ၶၢဝ်းတၢင်း 8 လိူၼ် 9 လိူၼ်ၼႆႉၵေႃႈ ပွင်ႇဝႃႈ ၼႃႈတီႈပုၼ်ႈၽွၼ်းႁဝ်းၵေႃႈ တဵမ်ထူၼ်ႈယဝ်ႉ။ ပေႃးထိုင်တီႈၵိူတ်ႇဢွၵ်ႇမႃးယဝ်ႉၼႆ ထိုင်တီႈပႆလႆႈယၢင်ႈလႆႈမႃးၼႆၵေႃႈ ထိုင်တီႈၶဝ်ဢမ်ႇပႆႇပေႉတူဝ် ပႆႇမီးလုၵ်ႈမီးလၢင်း ဢမ်ႇပႆႇတႄႇၼႃႈႁေႃတေႃႇႁိူၼ်းတိူဝ်ႉၼႆၵေႃႈ ယႃႇပေၵႂႃႇဝူၼ်ႉထိုင်မွၵ်ႈၶၼ်ႈၼၼ်ႉၼႃႇ။ တေလႆႈဝူၼ်ႉၶၢတ်ႇၶၢတ်ႇသိုဝ်ႈၼႆ ၼႃႈတီႈပုၼ်ႈၽွၼ်း ဢၼ်ႁဝ်းပဵၼ်ပေႃႈပဵၼ်မႄႈၼႆႉ ႁဝ်းလုမ်းလႃးၶဝ်မႃး တေႃႇထိုင်ၶဝ်ပေႃးၵိူတ်ႇဢွၵ်ႇမႃး ႁူၵေႃႈလီ တႃၵေႃႈလီ တိူၵ်ႈတိူၵ်ႈဝႃႈ ၶဝ်ဢမ်ႇပႆႇပေႉတူဝ်တိူဝ်ႉၼႆၵေႃႈ ၶဝ်ၵေႃႈဢမ်ႇဢိုပ်းၼင်ႇၵဝ်ႇၵႃႈ။ ဢမ်ႇမီးႁဝ်းၵေႃႈ ပိူၼ်ႈပဵၼ်လႆႈဢေႃႈၵႃႈၼႆ ဝႆႉၸႂ်ၸိူင်ႉၼၼ်။ တိူၵ်ႈတိူၵ်ႈ ၶဝ်မီးႁူမီးတႃ မီးၶႃမီးမိုဝ်း ပေႃးၶဝ်ဢမ်ႇမေႃႁဵတ်းမေႃၶႃၵေႃႈ ဢၼ်ၼၼ်ႉပဵၼ်ၵၢမ်ႇၶဝ်။ ႁဝ်းတေၵႂႃႇမႆႈၸႂ် တေႃႇထိုင်ႁႂ်ႈၶဝ်ပေႃးပေႉတူဝ်ပေႉၶိင်း ႁႂ်ႈၶဝ်ပေႃးမီးလုၵ်ႈမီးလၢၼ်ၼႆႉ ပဵၼ်ၸိူင်ႉၼၼ် မၼ်းသုတ်းသေပွၵ်ႈ။ ၸႂ်ဢုပႃႇတၢၼ်ႇၼႆႉ မၼ်းလီၵူဝ်ၼႃႇၼေႃႈ၊ ၸႂ်တိတ်း ၸႂ်ၸပ်း ၸႂ်ပႅင်း မၼ်းတေလႆႈတႅပ်းတတ်းမွၵ်ႈၶႃႈၼႆႉ။ ပေႃးႁဝ်းဝူၼ်ႉလွင်ႈလုၵ်ႈဢၼ်ၼႆႉ ႁဝ်းဝႃႈ လွၵ်းလၢႆးတၢၼ်ႇ ႁဝ်းတေမေႃဝႆႉဝၢင်းၸႂ်ၼႃႇ။ ဝူၼ်ႉ ၵွပ်ႈပိူဝ်ႈၼၼ်ၼႃႇ တူဝ်ထူပ်းၸဝ်ႈႁေႃးမၼ်းၼႆႉၵေႃႈ ၸင်ႇမႃးႁေႃးပၼ်ၼႆႉ ႁေႃးႁႂ်ႈႁဝ်းပေႃးလႆႈထွမ်ႇလႆႈယိၼ်းၼၼ်ႉၼႃႇၼေႃႈ။ ၵူႈၵေႃႉႁဝ်းၵေႃႈ ယၢမ်ႈမီးလုၵ်ႈမီးလၢင်းမႃးမိူၼ်ၵၼ်ၼေႃႈ။ ပေႃးဢမ်ႇမီးၵေႃႈ ဢမ်ႇၵိူတ်ႇသင်ႇဝေႇၵတြႃးၼင်ႇၵဝ်ႇ။ မီးမႃးၸိူင်ႉၼႆ ၵိူတ်ႇသင်ႇဝေႇၵၼၼ်ႉၼႃႇ။ ၸွင်ႇဝႃႈ ဢဝ်လွင်ႈတၢင်းသင်ႇဝေႇၵတြႃးၼႆႉလႄႈ ဢဝ်မႃးၶႆႈၼႄၵၼ်ၵေႃႈ ပိူဝ်ႈမၼ်းပဵၼ်တြႃးဢၼ်ၸႅတ်ႈဢၼ်သဵတ်ႈၸႃႇၼၼ်ႉလႄႈ မီးယူႇ။ ပေႃးႁဝ်းထိုင်မိူဝ်ႈႁဝ်းတေၶၢမ်ႈမႃး လုၵ်ႈၼႆႉ ပေႃႇမႃးၼင်ႇၵဝ်ႇ။ ပေႃးပေႃႇမႃးယဝ်ႉၼႆၵေႃႈ ဝူၼ်ႉသိုဝ်ႈၼႃႇ။ ဢၼ်ၼႆႉႁဝ်းဝႃႈတူဝ်ထူပ်း ၵဝ်ၵေႃႈမီးပုၼ်ႈၽွၼ်း ၵဝ်လုမ်းလႃးလႆႈၵိူဝ် ၵဝ်လုမ်းလႃးမႃး လုမ်းလႃးမႃးထိုင်မွၵ်ႈၵႃႈၼႆႉ ထိုင်ၶဝ်ဢမ်ႇပေတူဝ် မိူဝ်ႈလဵဝ်ၵေႃႈလႆႈ ၵေႃႉၼၼ်ႉၵေႃႈ 10 ပၢႆ ဢမ်ႇထိုင် 10 ၵေႃႈမီး မီးၵဝ်ၵေႃႈ ပိူၼ်ႈပဵၼ်လႆႈယူႇ မႄႈပိူၼ်ႈမီးယူႇ ပူႇပိူၼ်ႈၼၢႆးပိူၼ်ႈမီးယူႇ ထိုင်တီႈဝႃႈ ၶဝ်ဢမ်ႇလဵင်ႉလႆႈတိူၵ်ႈတိူၵ်ႈမၼ်းၼႆတႄႉ ၶဝ်မီးၶႃမီးမိုဝ်း ၶဝ်ဢမ်ႇဢိုပ်းၶဝ်ႈၼင်ႇၵဝ်ႇ မိုဝ်းလီၶႃလီၵူႈၵေႃႉယူႇ။ တိူၵ်ႈတိူၵ်ႈဢႃႈ ပေႃးၶဝ်ၶၢၼ်ႉၼႆ ၶဝ်ဢမ်ႇႁဵတ်းၵၢၼ် ၶဝ်ၵေႃႈယွၼ်းၵိၼ်ပိူၼ်ႈ ၶဝ်ဢမ်ႇဢိုပ်း။ ၵူၼ်းၶေႃၵူၼ်းယွၼ်းဢၼ်ယူႇၸွမ်းတႃႈၸွမ်းတၢင်းၼႆႉ ပိူၼ်ႈယင်းဢမ်ႇဢိုပ်းၶဝ်။ ဝူၼ်ႉထိုင်မွၵ်ႈၶႃႈၼႆႉ မၼ်းၸင်ႇတေပွႆႇၽႃႈလႆႈဢႃႈ။ တႅပ်းတတ်းသိၼ်ၸႂ်ဢဝ်ၵေႃႈ တိူင်းမၼ်းဢႃႈ တၢႆၵေႃႈတိူင်းမၼ်းဢႃႈ ဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်းသင်ဢဝ်ဢႃႈ။ ပေႃးတႅပ်းတတ်းသိၼ်ၸႂ်ၸိူင်ႉၼႆဢဝ်ၼႆၵေႃႈ ၸႂ်ဢၼ်တူဝ်ၼႆႉၶၢတ်ႇၵၼ်။ ပေႃးၸႂ်ႁူႉၼႆႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼႆႉၵေႃႈၶၢတ်ႇ၊ ပေႃးဝေႇတၼႃႇၶၢတ်ႇယဝ်ႉၼႆၵေႃႈ ၸႂ်ယူႇၼႆႉၵေႃႈ ၵိုတ်းပႅတ်ႈ။ ပေႃးၵိုတ်းပႅတ်ႈယဝ်ႉၵေႃႈ တၢႆယဝ်ႉၼႃႇ ၵမ်းၼႆႉ။ တၢႆယဝ်ႉၵေႃႈ ၵိူတ်ႇၶိုၼ်ႈမႃးမႂ်ႇယဝ်ႉၼႃႇ။ ပိူၼ်ႈႁွင်ႉ ထမ်းၵေႃႈလႆႈ ၶႆႈၵေႃႈတၢႆ၊ ပိူၼ်ႈႁွင်ႉ ဢၼတ်ႉတသုတ်းယွတ်ႈၼႃႇ။ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၵူဝ် ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း ၼႆႉ တီႈၸဝ်ႈၽူႈထီးႁဝ်းၶဵၼ်ဝႆႉၼၼ်ႉ မၼ်းတေမီးၸိူင်ႉၼၼ်ၵေႃႈဝႃႈ ၼိုင်ႈၵေႃႉၼိုင်ႈၵေႃႉၼႆႉ ဢမ်ႇမိူၼ်ၵၼ်။ မၼ်းတိုၼ်းတေမီး ဢၼ်ၸႂ်တိတ်း ၸႂ်ၸပ်း ၸႂ်ပႅင်းဝႆႉၼႃႇ။ ၸႂ်တိတ်းလုၵ်ႈၵေႃႈယဝ်ႉ ၸႂ်တိတ်းပေႃႈတိတ်းမႄႈၵေႃႈယဝ်ႉ။ ပေႃးတီႈၵႂႃႇၸႂ်တိတ်းပေႃႈတိတ်းမႄႈၼႆၸိုင် ပေႃႈမႄႈႁဝ်းၵေႃႈ ႁဵတ်းမႃးဢွၼ်တၢင်းႁဝ်းယဝ်ႉဝႃႈ ၵၢၼ်တၢင်းလီၼႆႉ။ ပေႃးတေဝႃႈ လွင်ႈတၢင်းလီၼႆႉ ၶဝ်ႁဵတ်းမႃး ပေႃးလႆႈၼမ်လိူဝ်ႁဝ်း ဢသၢၵ်ႈၶဝ်ၵေႃႈၼမ်လိူဝ်ႁဝ်း ၵၢၼ်တၢင်းလီၶဝ်ၵေႃႈၼမ်လိူဝ်ႁဝ်း ႁဝ်းသမ်ႉတေၵႂႃႇမႆႈၸႂ်ႁဝ်းသမ်ႉ ၶဝ်ပေႃးပဵၼ်ပေႃႈပဵၼ်မႄႈႁဝ်းယဝ်ႉၼႆ တေလႆႈဝႆႉၸႂ်ၸိူင်ႉၼႆၼင်ႇၵဝ်ႇ။ ပေႃးတေဢဝ်တၢင်းတႅၵ်ႈၼႆ ဢသၢၵ်ႈႁဝ်းၵေႃႈလဵၵ်ႉလိူဝ်ၶဝ်၊ ၵၢၼ်လီၵုသူဝ်ႇၵေႃႈ ၶဝ်ၵေႃႈပဵၼ်ၵူၼ်းသွၼ်ႁဝ်းၵူၺ်းၼင်ႇၵဝ်ႇ။ ႁဝ်းယင်းပႆႇၶိုတ်းၶဝ်ဢႃႈ ဝႆႉၸႂ်ၸိူင်ႉၼႆ ႁဝ်းၸင်ႇတေၽႃႈဝၢင်းလႆႈ။ လွင်ႈၼႃႈတီႈၵၢၼ်ငၢၼ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ၵဝ်ႁဵတ်းမႃးၵေႃႈ ဢမ်ႇၸႂ်ႈဝႃႈ လူဝ်ႇလႆႈမၢၵ်ႈမီးလီပဵၼ်ၼေႃႈ၊ ပေႃးဢမ်ႇႁဵတ်း ဢမ်ႇပဵၼ်လႆႈၵေႃႈ ဢမ်ႇဝႃႈၼင်ႇၵဝ်ႇ။ ႁဵတ်းမႃးၵေႃႈ ဢၼ်ပျေႃႇတႄႉတႄႉၵေႃႈ မိူဝ်ႈၵိၼ်ၼႆႉ မိူဝ်ႈၼွၼ်းၼႆႉ ႁဵတ်းလႆႈမႃး ဝၼ်းၼိုင်ႈ ပဵၼ်မိုၼ်ႇပဵၼ်သႅၼ်ၵေႃႈ မၼ်းတေဢဝ်ၵႂႃႇၸွမ်းၵေႃႈ ဢမ်ႇၸၢင်ႈဢဝ်ၵႂႃႇ။ တေၵႂႃႇမႆႈၸႂ်ထႅင်ႈ လွင်ႈႁဵတ်းလွင်ႈႁႃၼၼ်ႉ။ ႁဵတ်းမႃးၵေႃႈ လူဝ်ႇၵိၼ်ၼႆႉ ၼွၼ်းၵၼ်ၼႃႇ ဢၼ်ပျေႃႇမၼ်းၼႆႉ။ ၵိၼ်ဝၼ်းလႂ် တႃႇလႆႈပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ် ပဵၼ်လၢၼ်ႉၵေႃႈ မၼ်းဢမ်ႇၸႂ်ႈတေၶီႈဢွၵ်ႇမႃး ပဵၼ်ငိုၼ်းပဵၼ်ၶမ်း၊ မီးၼမ်ၵေႃႈ တုၵ်ႉၶၼမ်ၵႄႈ။ တီႈၵႂႃႇသေလၢႆ ယင်းၵိူတ်ႇၵေႃႈ ဢမ်ႇပႃးမႃးလူးၼႆၵေႃႈ ဢၼ်ၼႆႉၵေႃႈ တႅပ်းတတ်းလႆႈ။ ႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈၼင်ႇၵဝ်ႇ။ မိူဝ်ႈဢၼ်ႁဝ်းတေၶၢမ်ႈၵႂႃႇၾင်ႇပုၼ်ႉၼႆႉ မၼ်းမီးဢၼ်ယၢၵ်ႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼႃႇ။ ယႃႇပေၸႂ်တိတ်းသင်၊ ယႃႇပေၶႂ်ႈလႆႈ ယႃႇပေသေလၢႆသင်။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇ ၸႂ် ၸေႇတသိၵ်ႈ ယုၵ်ႉမၼ်းၵိုတ်းပႅတ်ႈယဝ်ႉၼႆၼႆႉ မၼ်းၵွႆပႅတ်ႈယဝ်ႉၼႆၸိုင် ဢရသႃႇမၼ်းၼႆႉ မၼ်းဢမ်ႇမီးတီႈတႅၵ်ႈဢႃႈ။ သင်ဝႃႈပိူၼ်ႈႁႂ်ႈႁဝ်းဢုပ်ႉၼႂ်းၵုၼ်လူၵ်ႈၸုမ်ႇပူႇတိပႄႇ ႁႂ်ႈလႆႈပဵၼ်ၶုၼ်ဢုပ်ႉတင်းသဵင်ႈလႄႈသင်၊ ယွၵ်ႇဢဝ်ၼႂ်းမိူင်းၽီႁူၵ်းႁူင်း ႁႂ်ႈႁဝ်းပဵၼ်ၶုၼ်လႄႈသင်၊ ယွၵ်ႇဢဝ်ၼႂ်းမိူင်းသၢင်ၵူႈသၢင်သၢင်ၼႆႉ ႁႂ်ႈႁဝ်းပဵၼ်ၶုၼ်ၵေႃႈ ယင်းဢမ်ႇၵိုင်ႇတၢၼ်ႇဢၼ်ႁဝ်းလႆႈထူပ်းလႆႈၺႃးတြႃးၼႃႇ။ ၵႃႈၶၼ်မၼ်းၼႆႉ မွၵ်ႈၶၼ်ၼၼ်ႉၼႃႇ၊ ဢရသႃႇမၼ်းၼႆႉၵေႃႈ မၼ်းဢမ်ႇမီးတီႈတႅၵ်ႈမၼ်းယဝ်ႉဢႃႈ။ ဢၼ်ၼႆႉၵေႃႈ ပေႃးႁဝ်းႁဵတ်းၵျၢင်ႉတိုဝ်းၵမ်ၵေႃႈ ႁဝ်းတေလႆႈထူပ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼႆႉ မိူၼ်ဢၼ်ႁဝ်းယၢင်ႈၶၢဝ်းတၢင်းၼၼ်ႉ မၼ်းတေမီး ဢၼ်တိုတ်ႉ ဢၼ်ၸၼ် ဢၼ်ယၢၵ်ႈ ဢၼ်ၶဝ်ႈႁဝ်းၼၼ်ႉၵေႃႈ ႁဝ်းယႃႇပေႁႂ်ႈမီးလႃးလႃး။ ႁဝ်းလူဝ်ႇႁတ်းႁတ်းၼႆလႄႈ လူဝ်ႇၶၢမ်ႈပူၼ်ႉႁႂ်ႈလႆႈ၊ ယႃႇပေမီးလွင်ႈတၢင်းဢၼ်ယႂ်ႇ ဢိတ်းဢွၼ်ႇၼိုင်ႈၵေႃႈ ယႃႇပေႁႂ်ႈမၼ်းမႃးၶွင်ႈၶမ်ၸႂ်။ လွင်ႈမႃႇၼၼႆႉၵေႃႈ ယႃႇပေႁႂ်ႈမၼ်းမႃးၶွင်ႈၶမ်ၸႂ်။ ၵမ်ႈၼမ်ၼႆႉ ၵူၼ်းၸၢႆးၼႆႉ မၼ်းမီးမႃႇၼ၊ ၽူႈယိင်းၼၼ်ႉ သမ်ႉလေႃးၽၼႃႇ မၼ်းလူဝ်ႇၵႄႈၸိူင်ႉၼၼ်။ ပိူၼ်ႈ ပေႃႈဝုၼ်ထီးႁဝ်းၶဵၼ်ဝႆႉယူႇၼႃႇ ၼႂ်းတၢင်း ၶၢဝ်းတၢင်းၸဝ်ႈပူႇထီးၼၼ်ႉ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽ ၼႆႉမၼ်းယႃႉၵဝ်းႁဝ်းလီလီ။ ပေႃးႁဝ်းၽႃႈဝၢင်းလႆႈ ႁဝ်းဢမ်ႇမီးလွင်ႈတၢင်း တီႈတႄႉၼိပ်ႉပၢၼ်ႇၼႆႉ မၼ်းဢမ်ႇမီးၽူႈယိင်းၽူႈၸၢႆး။ ပဵၼ်ၵူၼ်းႁိူၼ်းၵေႃႈႁဵတ်းလႆႈ ပဵၼ်ၽူႈယိင်းၵေႃႈႁဵတ်းလႆႈ ပဵၼ်ၽူႈၸၢႆးၵေႃႈႁဵတ်းလႆႈ ပေႃးဢသၢၵ်ႈၸဵပ်းၵူတ်ႇၶိုၼ်ႈတၢင်းၼိူဝ်ၵေႃႈ မီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ။ တႃႇတေလႆႈမၵ်ႉတြႃးၽူဝ်ႇတြႃးၼႆႉ ဢမ်ႇၸႂ်ႈဝႃႈ ဢသၢၵ်ႈၵဝ်ၼႆႉ တိုၵ်ႉ 10 ပၢႆၵူၺ်း ဢမ်ႇပႆႇႁဵတ်းတြႃးလႆႈ ဢမ်ႇၸႂ်ႈ။ ပေႃးပူၼ်ႉၸဵပ်းၵူတ်ႇယဝ်ႉၵေႃႈ ပဵၼ်ရႁၼ်းတႃႇလႆႈ ပဵၼ်ဢရိယႃႇလႆႈ။ ၸင်ႇဝႃႈ မၼ်းမီးသုၼ်ႇလႆႈသုၼ်ႇပဵၼ်ၼၼ်ႉၼႃႇ ပိူၼ်ႈႁွင်ႉပဵၼ် တီႇမူဝ်ႇၶရေႇသီႇ ပိူၼ်ႈႁွင်ႉ ပရႃႉၸႃႇထိပတႆးဢႃႉ မၼ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉ။ ပေႃးႁဵတ်းတႄႉၵေႃႈ ထိုင်တႄႉ ႁွတ်ႈတႄႉ လႆႈတႄႉ။ ဢၼ်ၼႆႉၵေႃႈ ဢဝ်ၼႆႉပဵၼ်တွၼ်ႈသွၼ်ၼႆလႄႈ ႁဝ်းပေႃးမီးႁႅင်းတူဝ်ႁႅင်းၸႂ် ၼင်ႇဢၼ်ႁဝ်းတေသိုပ်ႇၵၢၼ်ၵႂႃႇတၢင်းၼႃႈၼၼ်ႉ ယႃႇပေမီးဢၼ်မႃးတိုတ်ႉမႃးၸၼ် ယႃႇပေမီးဢၼ်မႃးၶွင်ႈၶမ်ၸႂ် ယႃႇပေမီးၸႂ်ဢုပႃႇတၢၼ်ႇ ၼႆႉၸင်ႇတေၵိုင်ႇတၢၼ်ႇမႃးပဵၼ်ဢၼတ်ႉတ။ ဝူၼ်ႉဢီႈသင်ၵေႃႈ ဝူၼ်ႉႁႂ်ႈမၼ်းသုတ်းသုတ်းၼၼ်ႉၼႃႇ မီးၵဝ်ၵေႃႈ ပိူၼ်ႈပဵၼ်လႆႈယူႇ ဝူၼ်ႉၸိူင်ႉၼႆ။ ပေႃးၵုမ်ႇၵႃႈဝႃႈ ပေႃးဢမ်ႇမီးၵဝ် ပိူၼ်ႈပဵၼ်လႆႈၼႆႉ မၼ်းပဵၼ်ဢၼ်ယႃႉႁဝ်းတႄႉတႄႉ ပေႃးတေႁဵတ်းမႃးတႄႉတႄႉ ပေႃးတေၸုၼ်ႉတေၽႃႈဝၢင်းမႃးတႄႉတႄႉ ပေႃးတေတၢႆမႃးတႄႉတႄႉ ႁႂ်ႈမၼ်းသေလၢႆ သမ်ႉၸႂ်တိတ်းဢၼ်ၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းတေပဵၼ်ဝေႇတၼႃႇ ပဵၼ်သဵၼ်ႈၼၢမ် မၼ်းတေပဵၼ်ၸိူၵ်ႈတိုတ်ႉႁဝ်း။ ပေႃးႁဝ်းဢမ်ႇတႅပ်းတတ်းသိၼ်ၸႂ် ဢမ်ႇႁတ်းၸုၼ်ႉလႆႈၼႆၵေႃႈ မၼ်းထွႆၶိုၼ်းၵမ်းလဵဝ်။ ၵႃႈၸူဝ်ႈတေလႆႈၸႂ်တူဝ်ၼၼ်ႉၶိုၼ်းၼႆႉ ဢမ်ႇငၢႆႈငၢႆႈ ၸႂ်ႉၶၢဝ်းယၢမ်းဢႃႈ။ ပေႃးလႆႈၸႂ်တူဝ်ၼၼ်ႉၼႆႉ လူဝ်ႇၼႅတ်ႈဢဝ်ဝႆးဝႆးဢႃႈ ယႃႇပေၵူဝ်ဢႃႈ။ တၢင်းၼႃႈၼၼ်ႉ မိူၼ်ႁဝ်းႁေႃးမႃးမိူဝ်ႈၸဝ်ႉၼၼ်ႉၼႃႇ တၢႆမီးသွင်တၢႆၼႃႇ မိူၼ်ၸဝ်ႈရႁၢၼ်းၶဝ်ၸဵတ်းပႃးၼၼ်ႉ ၸဝ်ႈရႁၢၼ်းသွင်ပႃးၼၼ်ႉ ဢတ်ႉတတၢႆ ၵိလေႇသႃႇတၢႆ ပဵၼ်ရႁၼ်းတႃႇ ပႃးၼိုင်ႈပဵၼ်ဢၼႃႇၵၢမ်ႇ။ ၵူၺ်းၵႃႈ ထႅင်ႈႁႃႈပႃး ဢမ်ႇပဵၼ်သင် ပဵၼ်ၽီလႃႇၼၼ်ႉ ပဵၼ်သင်ၵေႃႈ ဢမ်ႇတူၵ်းတီႈၸႃႉၼင်ႇၵဝ်ႇ တၢႆလူၺ်ႈလွင်ႈတြႃးၼႆႉ ဝႃႈပဵၼ်မိူင်းၽီမူတ်းမူတ်းၼႃႇ တင်းႁႃႈၶဝ် တင်းႁႃႈပႃးႁႃႈၸဝ်ႈၶဝ် ၵေႃႈပဵၼ်ၶုၼ်ၽီသဵင်ႈသဵင်ႈဢႃႈ။ ထိုင်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃးတမႁဝ်းၵေႃႈ သမ်ႉလူင်းမႃး မႃးထွမ်ႇတြႃး ၵွပ်ႈပိူဝ်ႈမီးၸိူဝ်ႉၽၼ်းယဝ်ႉၼႃႇ ၵွပ်ႈပိူဝ်ႈသၼ်ႇၺႃႇဢၼ်ၵဝ်ႇၼႆႉ မၼ်းမႃးၸွမ်းဢေႃႈ ယဝ်ႉၵေႃႈ ထမ်ႇမမိတ်ႉသူၺ်ႇ ဢၼ်တီႈပဵၼ်ၸဝ်ႈဢၼႃႇၵၢမ်ႇၼႆႉၵေႃႈ သမ်ႉမႃးၸွမ်းပၼ်သတိၶဝ်ဝႆႉ မၼ်းၸဝ်ႈၵေႃႈ သမ်ႉၶိုၼ်းမႃးၸွႆႈၶဝ်ၶိုၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးသပ်ႉ ၸဝ်ႈၵေႃးတမႁဝ်းၼႆႉ မိူၼ်ၸဝ်ႈပႃႇႁိယၵေႃႈ ၸဝ်ႈဢၼႃႇၵၢမ်ႇၼႆႉ ၶိုၼ်းမႃးပၼ်သတိမၼ်းၼႆႉၵေႃႈ မၼ်းၵေႃႈႁဵတ်းၵၢၼ်တြႃး ၵေႃႈထွမ်ႇတြႃး လႆႈပဵၼ်ရႁၼ်းတႃႇၵႂႃႇ။ မိူၼ်ၼင်ႇၸဝ်ႈၵုမႃႇရၵတ်ႉသပၼၼ်ႉၼႆႉၵေႃႈ ဢဝ်ၶေႃႈပရိတ်ႉသၼႃႇ တြႃးၼၼ်ႉၼႃႇ ၶိုဝ်းဢဝ်ၵႂႃႇထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးသုတ်းၵေႃႈ ၸဝ်ႈၵုမႃႇရၵတ်ႉသပ တူၵ်းပဵၼ်ရႁၼ်းတႃႇၵႂႃႇ။ လိူဝ်သေၼၼ်ႉ ဢၼ်ၸႃႉပဵၼ်ၶုၼ်ႁေႃၶမ်း ပဵၼ်ပုင်ႇၼႃးၶဝ်ၸိူဝ်းၼႆႉၵေႃႈ ဢၼ်မႃးၵိူတ်ႇ ပွၵ်ႈၶိုၼ်းမႃးၵိူတ်ႇၶိုၼ်းၼႂ်းၸၢတ်ႈၼၼ်ႉသဵင်ႈသဵင်ႈ ၵေႃႉလႂ်ၵေႃႉၼၼ်ႉၵေႃႈ တူၵ်းလႆႈဢရိယႃႇၵႂႃႇၵေႃႈမီး။ ဢၼ်ပဵၼ်ၵူၼ်းႁိူၼ်းၵေႃႈ ဢၼ်ပဵၼ်မုၼ်ၸဝ်ႈၵေႃႈ ပဵၼ်ရႁၼ်းတႃႇၵႂႃႇ။ ဢၼ်ၼႆႉၵေႃႈ ပိူဝ်ႈသင်ဢႃႈ ၵေႃႈပိူဝ်ႈၼမ်ႉတွၼ်းၽွၼ်းလီ ဢၼ်ႁဵတ်းၵၢၼ်တြႃးၼင်ႇၵဝ်ႇ။ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းယင်းဢမ်ႇတၼ်းၼၼ်ႉၼေႃႈ ႁဵတ်းၵၢၼ်တြႃးၼႆႉ ၸွင်ႇဝႃႈ ပေႃးႁဵတ်းတႄႉၵေႃႈ မၼ်းလႆႈတႄႉၼၼ်ႉၼႃႇ ဝႆႉၸႂ်ၸိူင်ႉၼၼ်။ ပေႃးၵူၼ်းတၢႆၵေႃႈ ပဵၼ်ၽီၼႃႇ၊ ပေႃးဢတ်ႉတတၢႆ ပဵၼ်ဢရိယႃႇ၊ ၽႂ်တၢႆၵေႃႈ ဢမ်ႇသုမ်း ဝႆႉၸႂ်ၼႆ ဝႆႉၸႂ်ၸိူင်ႉၼႆ။ ဢၼ်ၼင်ႈတြႃးၼႆႉ 2 ၸူဝ်ႈမူင်း တၢႆတႄႉ မၼ်းဢမ်ႇမီးၼေႃႈ။ ပေႃးဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉၼႆ တၢႆဢဝ်ၼင်ႇၵဝ်ႇ။ 5 6 7 ဝၼ်းၼႆႉ မၼ်းၵေႃႈမီးမႃး ပေႃးဢမ်ႇလႆႈၵိၼ်ၼမ်ႉ ဢမ်ႇလႆႈၵိၼ်ၶဝ်ႈၵေႃႈ တၢႆဢႃႈ။ ယွၼ်ႉပိူဝ်ႈၼၼ်ၼႆလႄႈ ၵေႃႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ထိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။